ၶႃႈ မႂ်ႇသုင်ထိုင် ၽူႈတိတ်းတၢမ်းသိုဝ်ႇၶၢဝ်ႇ တႆးလွတ်ႈလႅဝ်းၶႃႈတင်းသဵင်ႈၶႃႈလႄႈ မႂ်ႇသုင်ထိုင်ႁူဝ်ပဝ်ႈလူင်ၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၼႆႉၵေႃႈ ၸွမ်းၼင်ႇ ပီႈၼွင်ႉၵူၼ်းမိူင်းၶႃႈၵေႃႈ တေမုင်ႈမွင်း ၶႂ်ႈထူပ်းၶႂ်ႈႁၼ် တေၶႂ်ႈထွမ်ႇၶႂ်ႈငိၼ်း ငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းႁဝ်း ဝၼ်းမိူဝ်ႈၼႆႉ ပဵၼ်ၸိူင်ႉႁိုဝ်၊ ငဝ်းလၢႆးၵၢၼ်သိုၵ်း မီးၸိူင်ႉႁိုဝ်၊ ပုၼ်ႈတႃႇဝၼ်းမိူဝ်းၼႃႈ လုၵ်ႉၵၼ်လုၵ်ႉၽိုၼ်ႉ ပုၼ်ႈတႃႇပူတ်းပွႆႇဢဝ်ၸိူဝ်ႉၸၢတ်ႈႁဝ်းၶႃႈ မီးၸိူင်ႉႁိုဝ်ၼႆၵေႃႈ ပီႈၼွင်ႉႁဝ်းၶႃႈၵေႃႈ တေပဵၼ်ဢၼ်ပႂ်ႉမုင်ႈမွင်းငိၼ်းထွမ်ႇၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ႁဝ်းၶႃႈ ဝၼ်းမိူဝ်ႈၼႆႉၼႆၵေႃႈ ႁဝ်းၶႃႈလႆႈၽိတ်ႈမေႃႇဢဝ် ႁူဝ်ပဝ်ႈလူင်ၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈ ၸွမ်သိုၵ်းလူင်ယွတ်ႈသိုၵ်း ႁဝ်းၶႃႈလႆႈမႃးႁူပ်ႉထူပ်းတင်း ပီႈၼွင်ႉႁဝ်းၶႃႈ တီႈၼႂ်းလၢႆးၵၢၼ် ၼႂ်းမႄႈႁၵ်ႉၽွမ်ႉၸွႆႈၼႆႉၶႃႈၼေႃႈ။ မႂ်ႇသုင်ႁူဝ်ပဝ်ႈလူင်ၶႃႈ။ မႂ်ႇသုင်ၶႃႈ ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းႁဝ်းၶဝ် လႄႈ ၽူႈႁၵ်ႉၸိူဝ်ႉၸၢတ်ႈႁဝ်း ဢၼ်မီးယူႇၼႂ်းမိူင်း လႄႈ မီးယူႇၼႃႈသိုၵ်းၵူႈတီႈတီႈ ယဝ်ႉၵေႃႈ မႂ်ႇသုင် ပီႈၼွင်ႉတႆးႁဝ်း ဢၼ်တိတ်းတၢမ်း လၢႆးၵၢၼ်မႄႈႁၵ်ႉၽွမ်ႉၸွႆႈ။ ဢွၼ်တၢင်းသုတ်းၼႆႉ ယွၼ်းၼပ်ႉယမ်ၽူႈႁတ်းႁၢၼ် ၼႂ်းသင်ႇၶႃႇၸဝ်ႈ ၸဝ်ႈၵျွင်းယွတ်ႈ တီႈၵျွင်းမႄး ဢၼ်ၼၼ်ႉ ယွၼ်းၼပ်ႉယမ်ၼမ်ႉၸႂ် ပဵၼ်ၽူႈႁတ်းႁၢၼ်ၼႂ်းသင်ႇၶႃႇ။ ၼႂ်းလၢႆးၵၢၼ်မႄႈႁၵ်ႉၽွမ်ႉၸွႆႈၼႆႉ ႁဝ်းၶႃႈမႃးဢွၵ်ႇမႄးၼႆႉ မၼ်းၼႆႉ ႁဝ်းၶႃႈတေလၢတ်ႈႁူဝ်ၶေႃႈမၼ်းၵႂႃႇ မႄးၼႆႉ မၼ်းပွင်ႇဝႃႈသင်ၼႆႉ ႁႂ်ႈမႄးတူဝ်ၸဝ်ႈၵဝ်ႇတႃႇသေႇ။ ၵူၼ်းမိူင်းတႆးႁဝ်းၵေႃႈလီ ၽူႈဢွၼ်ႁူဝ်ႁဝ်းၵေႃႈလီ ၼိူဝ်ဢၼ်ႁဝ်းၶႃႈဝႃႈ ႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်း ၽႃႇသႃႇ သႃႇသၼႃႇ ၼႆၼၼ်ႉ ႁဝ်းၶႃႈယုပ်ႈယွမ်းဢီႈသင်လႃႇ ၼႆၼၼ်ႉ တူဝ်ႁဝ်းၼႆႉ ပေႃးႁဝ်းၶႃႈဢမ်ႇတူၺ်းၶိုၼ်းႁင်းႁဝ်း ႁဝ်းၶႃႈတေဢမ်ႇႁူႉ။ ၼႂ်းမုၵ်ႉၸုမ်းႁဝ်းၶႃႈၵေႃႈ ပေႃးႁဝ်းဢမ်ႇတူၺ်းၶိုၼ်း ႁဝ်းယုပ်ႈယွမ်းဢီႈသင်ၼႆ ႁဝ်းၵေႃႈဢမ်ႇႁူႉ။ ၵွပ်ႈၼႆလႄႈ ႁဝ်းၶႃႈလူဝ်ႇတူၺ်းၶိုၼ်းတူဝ်ၸဝ်ႈၵဝ်ႇ။ ၵၢၼ်လုၵ်ႉၽိုၼ်ႉႁဝ်း ပီယၢဝ်းၶၢဝ်းႁိုင်မႃးၼႆႉ ႁဝ်းယုပ်ႈယွမ်းသင် တီႈယုပ်ႈယွမ်းႁဝ်း။ ၵူၼ်းမိူင်းႁဝ်းၼႃႇ ဢၼ်ဝႃႈႁဝ်းႁၵ်ႉၽႅၼ်ႇလိၼ်ဝၢၼ်ႈမိူင်းႁဝ်း ႁဝ်းမီးပိုၼ်းၵဝ်ႇၵႄႇ ႁဝ်းလူဝ်ႇလႆႈႁၵ်ႉၸိူဝ်ႉၸၢတ်ႈႁဝ်း ၼၼ်ႉၼၼ်ႉ တူဝ်ၵေႃႉတေႃႇၵေႃႉၼႆႉ ၵူၼ်းမိူင်းႁဝ်းၶႃႈၵေႃႈ မီးပုၼ်ႈၽွၼ်းၵူႈၵေႃႉ။ ႁဝ်းၶႃႈယုပ်ႈယွမ်းသင် ဢၼ်ၼၼ်ႉ ႁဝ်းၶႃႈလူဝ်ႇၶိုၼ်းတူၺ်းၶိုၼ်းဝႃႈ ၸိူဝ်ႉၸၢတ်ႈႁဝ်းၼႆႉ ယုပ်ႈယွမ်းဢီႈသင်။ သမ်ႉၶိုၼ်းတူၺ်းၶိုၼ်းဝႃႈ ၵၢၼ်ဢၼ်ႁဝ်းၶႃႈႁဵတ်းမႃး ၵူႈဝၼ်းၵူႈဝၼ်းၼႆႉ ဢမ်ႇဝႃႈၵၢၼ်ႁိူၼ်းၵၢၼ်ယေး ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵၢၼ်သိူဝ် ႁဝ်းၶႃႈပွႆးတိုၵ်းမႃးၸိူင်ႉႁိုဝ် ပွင်ႇပႄႉၸိူင်ႉႁိုဝ် ႁဝ်းယုပ်ႈယွမ်းဢီႈသင်ၼႆၼၼ်ႉ ႁဝ်းၶႃႈလူဝ်ႇၶိုၼ်းမႄးၶိုၼ်း ႁဝ်းၶႃႈလူဝ်ႇမႄးၶိုၼ်း။ ၼမ်ၵၼ်ၼႃႇ မုၵ်ႉၸုမ်းၼႃႇ မုၵ်ႉၸုမ်းၼႆႉ ယႂ်ႇဢဝ်ၵွႆၶိုၼ်း ယႂ်ႇဢဝ်ၵွႆၶိုၼ်း ယႂ်ႇဢဝ်တႅၵ်ႇ ပေႃးတႅၵ်ႇမႃး ၵၢၼ်ႁႃၽူႈၶဵၼ်ၶိုၼ်းတႃႇသေႇ ၶုၵ်းၸႂ်လႆႈၽူႈၶဵၼ်ၶိုၼ်းတိၵ်းတိၵ်း။ ဢၼ်ၼႆႉၵေႃႈ ပဵၼ်တၢင်းယုပ်ႈယွမ်းႁဝ်း။ ဢၼ်ၼႆႉမၼ်းပဵၼ်ဢီႈသင် ႁဵတ်းႁိုဝ်မၼ်းပဵၼ်ၸိူင်ႉၼၼ်။ ၸိူင်ႉၼႆ ႁဝ်းၵေႃႈလူဝ်ႇမႄးၶိုၼ်း ပၢႆးဝူၼ်ႉၸိူဝ်ႉၸၢတ်ႈႁဝ်းၶႃႈ ဝၼ်းမိူဝ်ႈၼႆႉ။ ၽႂ်ၵေႃႈႁၵ်ႉၸိူဝ်ႉၸၢတ်ႈၵူႈၵေႃႉၶႃႈ။ ပေႃးဝႃႈ တေႃႇယိပ်းၵွင်ႈႁေ ၵႂႃႇၶျႃႉလၢင်ႉၼႃႈ မၼ်းတင်းတိုၵ်ႉဝႃႈႁၵ်ႉၸိူဝ်ႉၸၢတ်ႈၼၼ်ႉၼႃႇ။ ပေႃးဝႃႈ မႃးႁၵ်ႉၸိူဝ်ႉၸၢတ်ႈဢၼ်ၼႆႉ မၼ်းၽိတ်းၸႂ်။ ၵွပ်ႈၼႆလႄႈ ႁဝ်းၶႃႈလူဝ်ႇမႄးၶိုၼ်း ပၢႆးဝူၼ်ႉၸိူဝ်ႉၸၢတ်ႈႁဝ်း။ ၵၢၼ်မႄးၶိုၼ်း ပၢႆးဝူၼ်ႉၸိူဝ်ႉၸၢတ်ႈႁဝ်းၶႃႈၼႆႉ လူဝ်ႇမႄးတင်ႈတႄႇဢဝ်တူဝ်တေႃႇတူဝ် တေႃႇထိုင်ႁူင်းႁဵၼ်း ဢမ်ႇဝႃႈႁူင်းႁဵၼ်းသွၼ်လိၵ်ႈ ဢမ်ႇဝႃႈႁူင်းႁဵၼ်းၼႂ်းသင်ႇၶႃႇၸဝ်ႈၶဝ် မႄးၵႂႃႇ။ ႁဵတ်းသင်ၼႆ ပေႃးမႃးတူၺ်းဝၼ်းမိူဝ်ႈၼႆႉ ပၢႆးပိၺ်ႇၺႃႇႁဝ်းၶႃႈတူၵ်းၶႃႈ ၼႂ်းမိူင်းတႆးႁဝ်းၶႃႈၼႆႉ ပၢႆးပိၺ်ႇၺႃႇႁဝ်းၶႃႈၼႆႉတူၵ်း။ ၵွပ်ႈပိူဝ်ႈပၢႆးပိၺ်ႇၺႃႇတူၵ်းၵေႃႈ ပိုၼ်ႉႁူႉပၢႆးႁၼ်ၵေႃႈတူၵ်း။ ႁဝ်းဢွၼ်ၵၼ်သွၼ်လိၵ်ႈမၢၼ်ႈ ႁူႉပိုၼ်းမၢၼ်ႈ၊ ၵူၼ်းၵဝ်ႇၵူၼ်းၵႄႇႁဝ်းတႄႉ ႁူႉပိုၼ်းတႆး၊ ၵူၼ်းၼုမ်ႇလုၼ်ႈမႂ်ႇႁဝ်းၶႃႈၼႆႉ ဢၼ်ႁူႉၶိုၼ်းပိုၼ်းတႆးၼႆႉၼႆႉ မၼ်းၵႄႇၼႃႇၶႃႈ။ ၽဵင်ႇငႄႈၽဵင်ႇထုင်ႉတႆးၸိူဝ်းၼႆႉ မၼ်းၵႄႇၼႃႇ။ ၼႆႉႁဝ်းၶႃႈလူဝ်ႇမႄးၶိုၼ်း။ ႁၵ်ႉၼႆႉ ႁဝ်းလူဝ်ႇႁၵ်ႉ ၽႂ်ၽႂ်ၵေႃႈ ႁဝ်းလူဝ်ႇႁၵ်ႉတူဝ်ၸဝ်ႈၵဝ်ႇ။ တူဝ်ၸဝ်ႈၵဝ်ႇၼႆႉ လမ်ႇလွင်ႈသေပိူၼ်ႈ။ ပေႃးဝႃႈယူႇလီၵိၼ်ဝၢၼ်မႃးၼႆ ပဵၼ်လၢပ်ႈပိၵ်ႉဢႃႈ။ ၼင်ႇႁိုဝ်တူဝ်ၸဝ်ႈၵဝ်ႇ ပေႃးလႆႈယူႇလီၵိၼ်ဝၢၼ်ၼႆ ႁဝ်းၶႃႈလူဝ်ႇလုမ်းလႃးတူဝ်ၸဝ်ႈၵဝ်ႇ။ ဢမ်ႇတၼ်းၵိၼ်ၵေႃႈ ယႃႇပေၵိၼ်၊ ၵိၼ်ၵေႃႈ ႁႂ်ႈပေႃးထုၵ်ႇမႅၼ်ႈ။ ဢၼ်လႂ်လီၵိၼ် ဢၼ်လႂ်ဢမ်ႇလီၵိၼ် ဢၼ်လႂ်လူဝ်ႇႁဵတ်း ဢၼ်လႂ်ဢမ်ႇလူဝ်ႇႁဵတ်း ဢွၵ်ႇၵမ်လင်းၵၢႆးဢိူဝ်ႈၼႃႇ ၸႃႉၵႂႃႇၸိူင်ႉၼႆ ဢွၵ်ႇႁႅင်းဢိူဝ်ႈ ၸႃႉၵႂႃႇၸိူင်ႉၼႆ ႁဝ်းႁၵ်ႉၶိုၼ်းတူဝ်ႁဝ်း။ ပေႃးႁၵ်ႉၶိုၼ်းတူဝ်ႁဝ်းၼႆ ႁဝ်းဝူၼ်ႉလႆႈ ႁဝ်းႁဵတ်းလႆႈ ႁဝ်းၵႂႃႇလႆႈ ႁဝ်းလၢတ်ႈလႆႈ ႁဝ်းမီးႁႅင်း။ ပေႃးႁဝ်းဢမ်ႇႁၵ်ႉတူဝ်ႁဝ်း တူဝ်ႁဝ်းဢမ်ႇယူႇလီၵိၼ်ဝၢၼ်ၼႆ ႁဝ်းလၢတ်ႈလႆႈလၢႆလၢႆ ႁဝ်းမီးႁႅင်းသူပ်းဝႆႉ ႁဝ်းဢမ်ႇမီးႁႅင်းတူဝ် မၼ်းၵေႃႈဢမ်ႇၸၢင်ႈႁဵတ်းလႆႈ။ ႁဝ်းလူဝ်ႇႁၵ်ႉတူဝ်ၸဝ်ႈၵဝ်ႇ ႁၵ်ႉမုၵ်ႉၸုမ်းႁဝ်းၼႆႉ မုၵ်ႉၸုမ်းဢၼ်ဝႃႈၼႆႉ လမ်ႇလွင်ႈသေပိူၼ်ႈ။ မုၵ်ႉၸုမ်းၼိုင်ႈဢၼ်ၼႆႉ ၽူႈဢွၼ်ႁူဝ် ၵူႈၸၼ်ႉၸၼ်ႉ ပေႃးဝႃႈၽွမ်ႉသဵင်ပဵင်းပၢၵ်ႇၵၼ်ၼႃႇ မေႃယွမ်းႁႃၵၼ်ၼႃႇ မေႃဝူၼ်ႉမႄးၵၼ်ၼႃႇ မေႃႁၵ်ႉၵၼ်ၼႃႇ ဢၼ်ၼႆႉ မုၵ်ႉၸုမ်းၼၼ်ႉတေၵႅၼ်ႇၶႅင်။ ပေႃးမုၵ်ႉၸုမ်းၼၼ်ႉၵႅၼ်ႇၶႅင်ၵေႃႈ ၸႃႉႁၵ်ႉၸိူဝ်ႉၶိူဝ်း ဢၼ်ဝႃႈၼၼ်ႉၼႃႇ။ ဢၼ်ႁဝ်းၶႂ်ႈႁၵ်ႉၸိူဝ်ႉၶိူဝ်းႁဝ်း ၶႂ်ႈၵႅတ်ႇၶႄဝၢၼ်ႈမိူင်းႁဝ်း ဢၼ်ဝႃႈၼၼ်ႉၵေႃႈ မၼ်းၸၢင်ႈလႆႈ ႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်း။ လွင်ႈႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်းၼၼ်ႉၼႆႉ ႁဝ်းဢွၼ်ၵၼ်လၢတ်ႈၵၼ်မႃး လၢႆပီမိူင်းႁႃႉ ၼပ်ႉပဵၼ်ႁူဝ်ပၢၵ်ႇႁူဝ်ႁဵင်မၼ်းၼႃႇ ဢွၼ်ၵၼ်လၢတ်ႈဢေႃႈ။ ၵူၺ်းၵႃႈ ႁဝ်းၵေႃႈ ၶဝ်သုမ်းမိူင်းႁဝ်းမႃးတိၵ်းတိၵ်း။ ဢၼ်ၼႆႉ မၼ်းပဵၼ်ဢီႈသင်ဢႃႈ လွင်ႈယုပ်ႈယွမ်းႁဝ်းၼႆႉ ႁဝ်းၶႃႈလူဝ်ႇၶိုၼ်းမႄးၶိုၼ်း။ ႁၵ်ႉၵၢၼ်ငၢၼ်းႁဝ်းၼႆႉ ၵၢၼ်ငၢၼ်းၼႆႉ လမ်ႇလွင်ႈသေပိူၼ်ႈၶႃႈ။ ပေႃးၵၢၼ်ငၢၼ်းၶိုၼ်ႈယႂ်ႇၵေႃႈ ၼႃႈၵၢၼ်ၵေႃႈလီ လွင်ႈသုၼ်ႇလႆႈၵေႃႈမႃး လွင်ႈၶိုၼ်ႈယႂ်ႇမႂ်ႇသုင် တွၼ်ႈတႃႇၸိူဝ်ႉၸၢတ်ႈႁဝ်း တွၼ်ႈၼၼ်ႉ မုၵ်ႉၸုမ်းႁဝ်းၼၼ်ႉၵေႃႈ တေၶိုၼ်ႈယႂ်ႇ။ ပေႃးမုၵ်ႉၸုမ်းၶိုၼ်ႈယႂ်ႇၵေႃႈ တူဝ်ၸဝ်ႈၵဝ်ႇၵေႃႈၶိုၼ်ႈယႂ်ႇ။ ႁဝ်းၵေႃႈလူဝ်ႇႁၵ်ႉ ၽွမ်ႉၼႆ ႁဝ်းလူဝ်ႇၽွမ်ႉၼႂ်းၸုမ်းႁဝ်း။ ၼႂ်းၸုမ်းႁဝ်း ဢမ်ႇၽွမ်ႉႁူမ်ႈၵၼ် သမ်ႉႁႂ်ႈတၢင်ႇၸုမ်းမႃးၽွမ်ႉႁူမ်ႈႁဝ်းၼႆၼႆႉ မၼ်းယၢပ်ႇၼႃႇ။ ၵွပ်ႈၼႆၼႆႉ ႁဝ်းလူဝ်ႇၽွမ်ႉၼႂ်းၸုမ်းႁဝ်း ၼႂ်းႁိူၼ်းႁဝ်း ၼႂ်းဝၢၼ်ႈႁဝ်း ၼႂ်းဢိူင်ႇႁဝ်း ၼႂ်းဝၢၼ်ႈ ၼႂ်းဢိူင်ႇ ၼႂ်းၸုမ်းႁဝ်းၼၼ်ႉ ႁဝ်းသမ်ႉဢမ်ႇႁၵ်ႉၵၼ် ဝႃႈၼႆ မုၵ်ႉၸုမ်းၼၼ်ႉၵေႃႈ ဢမ်ႇၶိုၼ်ႈယႂ်ႇ၊ ၼႂ်းႁိူၼ်းၼၼ်ႉၵေႃႈ ဢမ်ႇၶိုၼ်ႈယႂ်ႇ၊ ၼႂ်းၸိူဝ်ႉၸၢတ်ႈႁဝ်းၵေႃႈ ဢမ်ႇၶိုၼ်ႈယႂ်ႇ။ ပေႃးႁဝ်းၶႃႈ ဢမ်ႇၽွမ်ႉႁူမ်ႈၵၼ် ၵၢၼ်ၽွမ်ႉၵၼ်ဝႃႈၼႆႉ လွင်ႈမေႃယွမ်းႁႃၵၼ် လွင်ႈမေႃၶဝ်ႈဢွၵ်ႇၵၼ် လွင်ႈမေႃဝၢင်းၶႂၢင်းပၼ်ၵၼ်။ ႁဝ်းလူဝ်ႇၽွမ်ႉၼႂ်းၸိူဝ်ႉၸၢတ်ႈႁဝ်း ၼႃႇဝႃႈ ၵၢၼ်ၸိူဝ်ႉၸၢတ်ႈၼႆႉ ႁဝ်းလူဝ်ႇၽွမ်ႉၼႂ်းၸိူဝ်ႉၸၢတ်ႈႁဝ်း ဢွၼ်တၢင်းၵွၼ်ႇ။ ၼႂ်းၸိူဝ်ႉၸၢတ်ႈႁဝ်း ယင်းဢမ်ႇၽွမ်ႉၵၼ် ႁဝ်းတေဢဝ်တၢင်ႇၸိူဝ်ႉၸၢတ်ႈမႃးၽွမ်ႉႁူမ်ႈႁဝ်း မၼ်းၼႆႉ ဢၼ်ၼၼ်ႉၵေႃႈယၢပ်ႇၼႃႇ။ ၵွပ်ႈပိူဝ်ႈႁင်ဢႃႈ ၸိူဝ်ႉၸၢတ်ႈႁဝ်း ယင်းဢမ်ႇၽွမ်ႉၵၼ်ၼႃႇ တေဢဝ်တၢင်ႇၸိူဝ်ႉၸၢတ်ႈမႃးၽွမ်ႉႁဝ်းၼႆ မၼ်းပဵၼ်လႆႈယၢပ်ႇ။ ၸွႆႈ ပေႃးမီးၼမ်ႉၸႂ်ႁၵ်ႉၵၼ်ၼႆၵေႃႈ ၼမ်ႉၸႂ်ၶႂ်ႈၸွႆႈၵၼ်ၼႆၵေႃႈမီး။ ၸွႆႈၵၼ်ဝႃႈၼႆႉ တင်ႈတႄႇၼႂ်းဝၢၼ်ႈ ၼႂ်းဢိူင်ႇ ၼႂ်းမိူင်း ၼႂ်းမုၵ်ႉ ၼႂ်းၸုမ်း ၸွႆႈၵၼ်ၵိၼ်ၸွင်ႇႁၢမ် ၸွႆႈၵၼ်ဝၢင်းႁၢမ်ၸွင်ႇမဝ်။ ၵွပ်ႈၼႆလႄႈ ပၼ်သတိၵၼ် ၸွႆႈထႅမ်ၵၼ်။ တႃႇၵႃႈၸိူဝ်းၼႆႉ ဢၼ်ထုင်းပူႇမွၼ်ႇၼၢႆးယႃႈႁဝ်းၵေႃႈ လၢတ်ႈမႃးဝႆႉယူႇၼႃႇ။ မႄးႁၵ်ႉၽွမ်ႉၸွႆႈ ဢၼ်ဝႃႈၼႆႉ ႁဝ်းၶႃႈလူဝ်ႇမီးငဝ်ႈၶၢမ်ႇပိုၼ်ႉ မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ။ ဢၼ်ၼႆႉ ပုတ်ႉထၽြႃးပဵၼ်ၸဝ်ႈၵေႃႈ သွၼ်ဝႆႉ။ ဢၼ်ၼႆႉ ႁဝ်းၶႃႈဢမ်ႇလီလိုမ်းၶႃႈ။ တင်ႈတႄႇဢဝ်ႁိူၼ်းယေး ၼႂ်းမုၵ်ႉၸုမ်းႁဝ်း မုၵ်ႉၸုမ်း ၵူၼ်းႁဵတ်းၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်း ဢမ်ႇမီးမဵတ်ႉတႃႇ ၼိူဝ်ၸိူဝ်ႉၸၢတ်ႈႁဝ်း ၼိူဝ်ၵူၼ်းမိူင်းႁဝ်း ဢမ်ႇမီးၵရုၼႃႇ ၼိူဝ်ၸိူဝ်ႉၸၢတ်ႈႁဝ်း ၵူၼ်းမိူင်းႁဝ်း။ ဢုပဵၵ်ႉၶႃႇ ဢၼ်လႂ်လီ ဢၼ်လႂ်ဢမ်ႇလီ ႁဝ်းၶႃႈလူဝ်ႇမေႃတႅပ်းတတ်း။ ပေႃးဝႃႈမၼ်းၽိတ်းၼႆ ႁဝ်းၶႃႈလူဝ်ႇၶတ်းတႅပ်းတတ်း ပုတ်းပုတ်းၶၢတ်ႇၶၢတ်ႇ။ လွင်ႈၽိတ်းၵေႃႈၶိုဝ်းလွင်ႈၽိတ်း လွင်ႈထုၵ်ႇၵေႃႈလွင်ႈထုၵ်ႇ။ ပေႃးဝႃႈမီးလွင်ႈ ၼမ်ႉၵတ်ႉၼမ်ႉၶႅၼ်ႇမႃးၼႆ လူဝ်ႇယုၵ်ႉယွင်ႈၵၼ် မိူၼ်ၼင်ႇဝၼ်းပီမႂ်ႇတႆးၼႆၼႆႉ ဢွၼ်ၵၼ်ယုၵ်ႉယွင်ႈၼမ်ႉၵတ်ႉၼမ်ႉၶႅၼ်ႇ ပၼ်သူးပၼ်လၢပ်ႈၵၼ်ၼႆၼႆႉ ၼႂ်းၽဵင်းထုင်းတႆးႁဝ်းၵေႃႈမီးဝႆႉ။ ႁဝ်းၵေႃႈလူဝ်ႇမီးယၢင်ႇထႅင်ႈၼႆႉ ႁဝ်းလူဝ်ႇမီးငဝ်ႈၶၢမ်ႇပိုၼ်ႉ သီႇလ သမႃႇထိ ပိၺ်ႇၺႃႇ။ သီႇလ သမႃႇထိ ပိၺ်ႇၺႃႇၼႆႉ ပေႃးႁဝ်းၶႃႈမီးၼႆႉ ဢၼ်ႁဝ်းၶႃႈဝူၼ်ႉၵႂၢင်ႈယူႇ ဢၼ်ႁဝ်းၶႃႈႁႃတၢင်းဢွၵ်ႇဢမ်ႇမႅၼ်ႈၸိူဝ်းၼၼ်ႉ မၼ်းၸၢင်ႈႁႃႁၼ် မၼ်းၸၢင်ႈဝူၼ်ႉမႅၼ်ႈ ၸၢင်ႈမီးသတိ။ ၵွပ်ႈၼႆလႄႈ ႁႂ်ႈမီးသမႃႇထိလႄႈ ယိူၼ်ႉၵၼ်ႈ သတ်ႉထႃႇ သမ်ႇပတိၼႆႉ ႁႂ်ႈမီး ယိူၼ်ႉၵၼ်ႁႂ်ႈမီး ၵၢၼ်ၼမ်ႉၸႂ်သတ်ႉထႃႇၼၼ်ႉၵေႃႈ ႁႂ်ႈမီး။ မႄႈႁၵ်ႉၽွမ်ႉၸွႆႈ ပေႃးႁဝ်းၶႃႈမီး မဵတ်ႉတႃႇ ၵရုၼႃႇ မုၵ်ႉ ဢုပဵၵ်ႉၶႃႇႁေ မီးသီႇလ သမႃႇထိ ပိၺ်ႇၺႃႇႁေ မီးသတိ မီးလွင်ႈယိူၼ်ႉၵၼ် ပေႃးၼႆၸိုင် ၵၢၼ်ငၢၼ်းလူင်ႁဝ်း ဢၼ်ႁဝ်းတေႁူမ်ႈၵၼ်ႁေလႄႈ ပူတ်းပွႆႇဢဝ်ၸိူဝ်ႉၸၢတ်ႈႁဝ်းၶႃႈၼၼ်ႉလႄႈ မၼ်းတေငၢႆႈငၢႆႈယူႇ။ ဢၼ်ၼႆႉ ပႃႇၼႃႇမ မႃးလၢတ်ႈၼႄလွင်ႈမႄႈႁၵ်ႉၽွမ်ႉၸွႆႈၵၼ်။ ၵမ်းၼႆႉ ႁဝ်းတေမႃးထတ်းသၢင်တူၺ်း ၼိူဝ်ၵၢၼ်လၢႆးလုၵ်ႉၽိုၼ်ႉၵေႃႈလီ၊ ၼိူဝ်ၵၢၼ်မိူင်းတႆးႁဝ်းၵေႃႈလီ၊ ၼိူဝ်ၵၢၼ်မိူင်းႁူမ်ႈတုမ်မိူင်းမၢၼ်ႈၵေႃႈလီ၊ ႁဝ်းတေႁဵတ်းၸိူင်ႉႁိုဝ် ႁႂ်ႈပိူၼ်ႈဢွင်ႇပေႉၼႃႇ။ ဢၼ်လီ ဢၼ်လီ ၵဝ်ၶႃႈ ဢၼ်ႁူႉ ဢၼ်ႁၼ် ဢၼ်လဵပ်ႈႁဵၼ်းမႃးၼၼ်ႉ ဝၼ်းမိူဝ်ႈၼႆႉၵေႃႈ ၸၢင်ႈလႆႈမႃးပၼ်တၢင်းႁူႉတၢင်းႁၼ်ၽွင်ႈ။ ပေႃးမႃးထတ်းသၢင်တူၺ်း ၵူၼ်းႁဝ်းၼႆႉ မၼ်းမီးသင်ၼႆ ၼႂ်းၸႂ် သၽႃႇဝၵူၼ်းႁဝ်းၼႆႉ မီးၵူဝ် မီးဢၢႆ။ ၵူဝ်လႄႈဢၢႆၼႆႉ ပဵၼ်သၽႃႇဝယဝ်ႉ။ ႁိရိဢေႃးတပ်ႉပ။ တႄႇဝႃႈ ၵူၼ်းႁဝ်းၼႆႉ ပေႃးဝႃႈ ပေႃးၼႂ်းၸႂ်ဝူၼ်ႉဝႃႈ တေႁဵတ်း တိုၼ်းတေႁဵတ်း တိုၼ်းတေလႆႈ ဢၼ်ၼႆႉ မၼ်းပဵၼ်ႁႅင်းၸႂ်ၶႅင်။ ပေႃးမီးပၢႆးဝူၼ်ႉဝႃႈ ၵဝ်တေႁဵတ်းႁႂ်ႈမၼ်းပဵၼ်ၼႃႇ ဢၼ်ၼႆႉ ၼမ်ႉၸႂ်ၶႅင်။ ပေႃးမီးၼမ်ႉၸႂ်ဝႃႈ ဢမ်ႇပဵၼ်လႆႈယူႇၼႆ သတႅင်း ဢၼ်ၼၼ်ႉၵူၺ်း ၼမ်ႉၸႂ်မၼ်းဢွၼ်ႇဢွၼ်ႇဢႃႉ ၼမ်ႉၸႂ်မၼ်းယွမ်းဢႃႉ။ ပေႃးၸိူင်ႉၼႆၼႆ ယိူင်းဢၢၼ်းမုင်ႈၵႂႃႇတၢင်းၼႃႈၼၼ်ႉ မၼ်းဢမ်ႇပေႃးႁၼ်ၸႅင်ႈဢႃႉ။ ပေႃးမီးတၢင်းယၢပ်ႇၽိုတ်ႇမႃး တုၵ်ႉၶမႃး မိူဝ်ႈၼႆႉ မၼ်းတေၸၢင်ႈဝူၼ်ႉလင်။ ဢဝ်ဝႃႈ ၵူၼ်းႁဝ်း ၸိူဝ်ႉၸၢတ်ႈႁဝ်းၶႃႈတင်းသဵင်ႈ ၽူႈဢွၼ်ႁူဝ်ၶဝ်တင်းလၢႆၼၼ်ႉ ႁဝ်းလူဝ်ႇမီးၼမ်ႉၸႂ်ၵႅၼ်ႇၶႅင်။ ပေႃးႁဝ်းဝူၼ်ႉဝႃႈ ႁဝ်းၶႃႈတိုၼ်းတေႁဵတ်းလႆႈၼႆၼႆႉ ႁဝ်းႁႃတၢင်းမၼ်း ႁဝ်းႁႃပိၺ်ႇၺႃႇမၼ်း ႁဝ်းႁႃလွၵ်းလၢႆးမၼ်း ႁဝ်းႁႃလွၵ်းလၢႆးမၼ်းၼႆ တေႃႇသူႈၵႂႃႇ မၼ်းတေလႆႈယူႇ။ သွင်ၼႆႉ လူဝ်ႇမီးယၢင်ႇၼႆႉ လူဝ်ႇမီးပဝ်ႉမၢႆ လၵ်းၵၢၼ်မၼ်ႈၵိုမ်း။ ၵၢၼ်လုၵ်ႉၽိုၼ်ႉႁဝ်းၼႆႉ ပေႃးႁဝ်းၶႃႈဢမ်ႇမီးပဝ်ႉမၢႆ ယိူင်းမၢႆ ဢမ်ႇမီးလၵ်းၵၢၼ်မၼ်ႈၵိုမ်း ပေႃးၼႆ ႁၼ်ဢဝ် ႁဝ်းၶႃႈႁဵတ်းမႃး 60 ပီပၢႆ ႁဵတ်းဢေႇ ၵႂၢင်တၢင်းဢေႇ ၵႂႃႇႁဵတ်းပျီႇတူႉၸိတ်ႉဢေႇ ၵႂႃႇႁဵတ်းၵႃႇၵႂႃႇယေးဢေႇ ၶျႃႉလၢၵ်ႈၼၢၵ်ႈဢေႇ ဢၼ်ၼၼ်ႉ မၼ်းပွင်ႇဝႃႈၼၼ်ႉ ၵွပ်ႈပိူဝ်ႈဝႃႈ ႁဝ်းဢမ်ႇမီးယိူင်းမၢႆဢၼ်မၼ်ႈၵိုမ်း ႁဝ်းဢမ်ႇမီးလၵ်းၵၢၼ်ဢၼ်ၵႅၼ်ႇၶႅင်။ ပေႃးဝႃႈဢမ်ႇမီးလၵ်းၵၢၼ်ဢၼ်ၵႅၼ်ႇၶႅင် ဢမ်ႇမီးယိူင်းမၢႆဢၼ်မၼ်ႈၵိုမ်း ပေႃးၼႆ ငဝ်းလၢႆး ပေႃးပဵၼ်မႃး လွင်ႈယၢပ်ႇၽိုတ်ႇၵေႃႈလီ လွင်ႈမူၼ်ႈသိူဝ်းၵေႃႈလီၼႆႉ မၼ်းဢမ်ႇၶၢမ်ႇတၢမ် လေႃးၵထမ်ႇပႅတ်ႇပိူင် ဢၼ်ဝႃႈၼၼ်ႉ မၼ်းဢမ်ႇၶၢမ်ႇ။ ၵွပ်ႈပိူဝ်ႈၼႆ ၵူၼ်းႁဵတ်းၵၢၼ်မိူင်းႁဝ်းၶႃႈၼႆႉ မၼ်းတေလႆႈၶၢမ်ႇတၢမ် လေႃးၵထမ်ႇပႅတ်ႇပိူင် တေလႆႈၶၢမ်ႈပူၼ်ႉလႆႈ လေႃးၵထမ်ႇပႅတ်ႇပိူင်ၼႆႉ။ ပေႃးႁဝ်းၶၢမ်ႈပူၼ်ႉလႆႈ ပေႃးၼႆၼႆႉ ႁဝ်းၵေႃႈဢမ်ႇၸၢင်ႈၶိုၼ်ႈယႂ်ႇမႂ်ႇသုင်။ ယုၵ်ႉၼႄတူဝ်ယၢင်ႇ ဢဵၼ်ႁႅင်းယႂ်ႇမွၵ်ႈၵႃႈႁိုဝ် MTA ၵဝ်ၶႃႈတေလႆႈလၢတ်ႈၸွမ်းမူတ်းတႃႇသေ လွင်ႈ MTA ၼႆႉ ၵွပ်ႈဝႃႈပဵၼ်တွၼ်ႈသွၼ်လူင်ႁဝ်း။ MTA ၵွႆးၼႆႉ ပဵၼ်ဢီႈသင်ဢႃႈ ၵွပ်ႈပိူဝ်ႈႁဝ်းၶၢမ်ႈပူၼ်ႉလႆႈ လေႃးၵထမ်ႇပႅတ်ႇပိူင် မိူဝ်ႈပိူၼ်ႈယွင်ႈ မိူဝ်ႈပိူၼ်ႈသႄႉ မိူဝ်ႈပိူၼ်ႈၸူမ်း မၼ်းမီး မိူဝ်ႈယၢပ်ႇၽိုတ်ႇ မိူဝ်ႈတုၵ်ႉၶ မိူဝ်ႈမူၼ်ႈသိူဝ်း မၼ်းမီး ႁဝ်းၶၢမ်ႈပူၼ်ႉလႆႈဢၼ်ၼႆႉ။ ၽူႈၶဵၼ်ၼၼ်ႉၵေႃႈ ပေႃးၼိုင်ႈႁႅင်းယႂ်ႇ ၽူႈၶဵၼ်ၶႅၼ်းၶႅၼ်း ႁႃလွၵ်းလၢႆးႁႂ်ႈလႆႈမိပ်ႇ ၽူႈၶဵၼ်ၶႅၼ်းလႆႈၵူဝ် ၶႅၼ်းတေယၢပ်ႇၽိုတ်ႇထႅင်ႈ ၵွပ်ႈၼႆလႄႈ လၵ်းၵၢၼ်ပေႃးဢမ်ႇမၼ်ႈၵိုမ်းၼႆ ၽူႈဢွၼ်ႁူဝ်ၵေႃႉလဵဝ် မၼ်ႈၵိုမ်းၵူၺ်းၵေႃႈပႆႇလႆႈ၊ ၵူၼ်းတင်းလၢႆလူဝ်ႇမၼ်ႈၵိုမ်း။ သၢမ် ၵႂၢမ်းမၼ်ႈၸႂ်တူဝ်ၸဝ်ႈၵဝ်ႇ။ ၵူၼ်းႁဝ်းၼႆႉ သၽႃႇဝမီးၵူဝ်။ ပေႃးႁဵတ်းၵၢၼ်ၸိူဝ်ႉၸၢတ်ႈၼႆ ႁဝ်းလူဝ်ႇမီးလွင်ႈမၼ်ႈၸႂ်တူဝ်ၸဝ်ႈၵဝ်ႇ။ ပေႃးဝႃႈဢမ်ႇမီးလွင်ႈမၼ်ႈၸႂ်တူဝ်ၸဝ်ႈၵဝ်ႇဝႃႈၼႆ ၵူဝ် ၸၢမ်းၵၢမ်ႇ ပိူၼ်ႈႁဵတ်းဢႃႈ ၵဝ်ႁဵတ်း၊ ပိူၼ်ႈၵႂႃႇ ၵဝ်ၵႂႃႇ။ ပေႃးၸိူင်ႉၼႆၼႆ ပေႃးၺႃးယၢပ်ႇၽိုတ်ႇမႃးၼႆ ၵူၼ်းမိူဝ်ႈၼၼ်ႉ တေဢဝ်တူဝ်လွတ်ႈဢႃႈ။ သၽႃႇဝၵူၼ်းႁဝ်းၼၼ်ႉ ပဵၼ်သင်ဢႃႈ၊ ၵူဝ်ဢိုပ်း ၵူဝ်ၽၢၼ် ၵူဝ်ပဵၼ်ယေႃးၵႃႇ ၵူဝ်တၢႆ ၵူဝ်ၸဵပ်း ၵူဝ်ပိူၼ်ႈသႄႉၼႄး ၵူဝ်ပိူၼ်ႈဝူၺ်ႇၽၢၼ်ႇထတ်းသၢင် ၵူဝ်ၵၢၼ်ဢမွင်ႇ ၵူဝ်တၵႃႉၵူဝ်ၼႆႉ မၼ်းပဵၼ်သၽႃႇဝၵူၼ်းႁဝ်းၵူႈၵေႃႉ။ ၵွပ်ႈပိူဝ်ႈၵူဝ်တၵႃႉၵူဝ်ၸိူဝ်းၼႆႉၼၼ်ႉ ပေႃးဝႃႈႁဝ်းဢမ်ႇမီးသတိ ဢမ်ႇမီးပိၺ်ႇၺႃႇပၢႆးဝူၼ်ႉ ၵႅမ်ၸွမ်းမၼ်း ပေႃးၼႆၵေႃႈ လုၵ်ႉတီႈၵူဝ်ႁေၵေႃႈ ႁဝ်းသုမ်းဢႃႈ။ ယၢၼ်ႇသူသမ်ႉတဵၵ်းႁႂ်ႈႁဝ်းၵူဝ်ၶႃႈလူး ဝၼ်းမိူဝ်ႈၼႆႉ။ မိူၼ်ၼင်ႇဢဝ် 17/1 ၼၼ်ႉ မႃးသႂ်ႇပၼ် ၼႂ်းဢုပတေႇ မႄႈတြႃးဢတိၼ်းၼႆႉ ဢၼ်ၼႆႉမၼ်းလွၵ်ႇဝႆႉၵူၼ်းမိူင်းၶႃႈၼႆႉ။ ႁဵတ်းႁႂ်ႈၵူၼ်းမိူင်းယႃႇပေၵပ်းသိုပ်ႇၵူၼ်း ၽူႈႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်းၶဝ်။ ဢၼ်ၼႆႉမၼ်းမီးဝႆႉတႃႇသေႇ မိူၼ်ၼင်ႇတႅပ်းသီႇတႅပ်း တႅပ်းႁဵတ်းႁႂ်ႈၵူၼ်းမိူင်း တင်းၸုမ်းလုၵ်ႉၽိုၼ်ႉ ယႃႇႁႂ်ႈလႆႈၵပ်းသိုပ်ႇၵၼ်ၼႃႇ။ တႅပ်းၶဝ်ႈၼမ်ႉတၢင်းၵိၼ်ၵူၼ်းမိူင်းဢႃႈ၊ တႅပ်းၶဝ်ႈၼမ်ႉတၢင်းၵိၼ်ၸုမ်းလုၵ်ႉၽိုၼ်ႉဢႃႈ၊ တႅပ်းသဵၼ်ႈတၢင်းသၢႆတၢင်း ယႃႇႁႂ်ႈၵပ်းသိုပ်ႇၵၼ်လႆႈဢႃႈ၊ တႅပ်းၶၢဝ်ႇငၢဝ်း ယႃႇႁႂ်ႈၸုမ်းလုၵ်ႉၽိုၼ်ႉလႆႈၶၢဝ်ႇၼႆႉၼႃႇ။ တႅပ်းသီႇတႅပ်းၶဝ်ၼႆႉ ၶဝ်တိုၼ်းႁဵတ်းဢဝ်တေႃႇထိုင်ဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈသင်ဢႃႈ၊ ပေႃးယၢၼ်ႇသူယွင်ႈဢၢမ်းၼႆႉ ပွင်ႇဝႃႈ ယၢၼ်ႇသူၼၼ်ႉသိုဝ်ႉလႆႈ၊ ယၢၼ်ႇသူၼႆႉၵုမ်းလႆႈမၼ်းဢႃႈ။ မွၵ်ႈၸုမ်းၶွင်ႇသီႇၶိုၼ်းၸိုင်ႈတႆးႁဝ်းၶႃႈၼႆႉ ႁဝ်းလူင်းၼၢမ်း NCA ၼႆႉ 17/1 မႃးတီႈဢတိၼ်းဝႃႈၼႆႉ ပိုၼ်ၽၢဝ်ႇယဝ်ႉၶႃႈ။ မွၵ်ႈၸုမ်း RCSS ၼႆႉ ပဵၼ်မွၵ်ႈၸုမ်းတြႃးဝၢင်းၶႃႈ။ ဢၼ်မီးၶၢဝ်ႇငၢဝ်းဢွၵ်ႇမႃးဝႃႈ ဢၼ်ပီႈႁႃတီႈၵျွၵ်ႉမႄးဝႃႈ ပေႃးဝႃႈၽႂ်ၵပ်းသိုပ်ႇ RCSS တေဢဝ် 17/1 ၼၼ်ႉ ဢဝ်ယဝ်ႉၼႆ လွၵ်ႇဝႆႉၵူၼ်းမိူင်း။ ၵူၼ်းမိူင်းၸိူဝ်းဢမ်ႇႁူႉၵၢၼ်ဝၢၼ်ႈၵၢၼ်မိူင်း ၸိူဝ်းဢၼ်ႁမ်ႉၶီႈၵူဝ်ၼႆႉ ဢၼ်ၵူဝ်ၼႆႉၶႃႈလႄႈ ပိူၼ်ႈႁႂ်ႈလႆႈ ပိူၼ်ႈတေဢဝ် 17/1 မႃးသႂ်ႇပၼ်ႁဝ်းၼႃႇ ပိူဝ်ႈႁဝ်းၵပ်းသိုပ်ႇတႄႉၼႆ ဢွၼ်ၵၼ်ၼွၼ်းဢမ်ႇလပ်းၶႃႈ။ ၵမ်ႈၽွင်ႈၵေႃႈ ဢွၼ်ၵၼ်ၵူဝ် ၸိူဝ်းဢမ်ႇႁူႉၵၢၼ်ဝၢၼ်ႈၵၢၼ်မိူင်း။ ပေႃးတႄႉ ၵူၼ်းမိူင်းႁဝ်းၶႃႈၼႆႉ ဢမ်ႇလီၵူဝ်ၶႃႈ။ သင်ဝႃႈၶဝ်ဢွၵ်ႇပိုၼ်ၽၢဝ်ႇထလႅင်ၵၢၼ် ၶေႃႈပိုၼ်ၽၢဝ်ႇၶဝ် ထူပ်းပဵၼ်ၵိင်ႇၺႃႇၶႅတ်ႉၶဝ်မီးဝႆႉ 17/1 RCSS ၼႆႉ ဢမ်ႇပူတ်းပၼ်ယဝ်ႉ ၶိုၼ်းသႂ်ႇၶိုၼ်းယဝ်ႉၼႆ ဢၼ်ၼၼ်ႉပွင်ႇဝႃႈၼႆ NCA ၵွႆယဝ်ႉၶႃႈ၊ NCA ၵွႆယဝ်ႉ။ ဢၼ်ပီႈႁႃမိူဝ်းမူးလၢတ်ႈဝႃႈ တေဢဝ် 17/1 ႁေလႄႈ ဢဝ်ယဵဝ်းၵူၼ်းမိူင်း ဢၼ်ၼၼ်ႉ မၼ်းလွၵ်ႇၵူၼ်းမိူင်းၼႆႉ ဢၼ်ၼၼ်ႉမၼ်းၽိတ်း NCA ယဝ်ႉၶႃႈၼႆႉ ပီႈၼွင်ႉၵူၼ်းမိူင်းႁဝ်းၶဝ်။ ဢၼ်ၼၼ်ႉ ၶႃႈလူဝ်ႇလဵပ်ႈႁဵၼ်းၵၢၼ်မိူင်း ၸင်ႇပေႃးၽိတ်း NCA ယဝ်ႉ။ ပိူၼ်ႈဢဝ် 17/1 ၼႆႉ မႃးလွၵ်ႇႁဝ်း၊ ႁဝ်းသမ်ႉၵူဝ် ဢွၼ်ၵၼ်ၽၼ်ပၢႆႈ၊ ႁဝ်းသမ်ႉၵူဝ် ဢမ်ႇႁတ်းၵႂႃႇၸူးၵၼ်။ ပေႃးၼႆ ၽႅၼ်ၵၢၼ်ပိူၼ်ႈၵေႃႈ ဢွင်ႇၵၼ်လႄႈ။ ပေႃးၸိူင်ႉၼႆၵေႃႈ ဢမ်ႇလူဝ်ႇႁဵတ်းယဝ်ႉလႄႈ တီႈပွင်ႇမၼ်းၵေႃႈ။ ၸိူင်ႉၼႆၵေႃႈ ၶႂ်ႈႁႂ်ႈပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းႁဝ်းၶဝ်ႁူႉဝႃႈ 17/1 ၼၼ်ႉ ႁဝ်းဢမ်ႇလီၵူဝ်သင်။ ႁဝ်းႁဵတ်းပုၼ်ႈတႃႇၸိူဝ်ႉၶိူဝ်းႁဝ်းလူး၊ ႁဝ်းႁဵတ်းပုၼ်ႈတႃႇဝၢၼ်ႈမိူင်းႁဝ်းလူး။ ပေႃးႁဝ်းၶႃႈၵူဝ်ၼႆႉ ၵူဝ်တၵႃႉၵူဝ်ၼႆႉ ပေႃးႁဝ်းၶႃႈ ဢမ်ႇမီးသတိမၼ်း ဢမ်ႇမီးပိၺ်ႇၺႃႇႁဵတ်းမၼ်း ဢမ်ႇမီးၺၢၼ်ႇဝႄႈမၼ်း ပေႃးၼႆၵေႃႈ သုမ်းဢဝ်ၶႃႈ။ ၵူဝ်ႁႂ်ႈလႆႈၵမ်ႉထႅမ်ပိူၼ်ႈ၊ ၵူဝ်ႁႂ်ႈလႆႈပဵၼ်ၸႂ်ပိူၼ်ႈ။ ဢၼ်ၵူဝ်ႁႂ်ႈလႆႈၵမ်ႉထႅမ်ပိူၼ်ႈ ၵူဝ်ႁႂ်ႈပဵၼ်ၸႂ်ပိူၼ်ႈၼႆႉ ႁဝ်းၶႃႈႁၼ်မႃးပၢၼ်သိုပ်ႇပၢၼ်ယဝ်ႉ။ ၵွပ်ႈပိူဝ်ႈႁဝ်းၶႃႈဢမ်ႇႁူႉ မိူဝ်ႈပၢၼ်ယပလ ၵူၼ်းၼုမ်ႇၶဝ် လုၵ်ႈၸွင်ႇၶဝ် ၸႂ်မႆႈၸႂ်ႁွၼ်ႉၼႆလႄႈ ထွမ်ႇၵႂၢမ်းဢွင်ႇသၢၼ်း တူဝ်ၶွမ်ႈၸွမ်းမၢၼ်ႈဝႆးဝႆးဢႃႈ တႃႇဢဝ်လႅဝ်းၵွၼ်းၶေႃၼႆႉ ပျႃးသၼ်ႇတႃႉ ၼႄၵၢင်ၸႂ် ဢၼ်ၼႆႉပဵၼ်ပိုၼ်းဝႆႉၶႃႈၼႆႉ။ ဢၼ်ၼႆႉၵေႃႈ ၵူဝ်ၵႂႃႇၼႆႉၵေႃႈ ၵူဝ်ဢမ်ႇလႆႈလွတ်ႈလႅဝ်းၵွၼ်းၶေႃ သမ်ႉၵူဝ်ဢွင်ႇသၢၼ်း။ ၵမ်းလိုၼ်းမႃး ယပလ ဢမ်ႇၵႄႈသင်လႆႈၵေႃႈသုမ်း။ ဢၼ်ၼႆႉမၼ်းပွင်ႇဝႃႈ ႁဝ်းသုမ်းလူၺ်ႈၸေႇတၼႃႇႁဝ်း။ ဢၼ်ၼႆႉႁဝ်းၼႄ ဢၼ်ၼႆႉပဵၼ်တွၼ်ႈသွၼ်ၼၼ်ႉလႄႈၵေႃႈ 1947 ၼႆႉ ႁဝ်းသုမ်းၵၢၼ်မိူင်းဝႆႉၼႃႇ။ ဝႃႈႁဝ်းၶႃႈယၢပ်ႇထိုင်ဝၼ်းမိူဝ်ႈၼႆႉ သမ်ႉမႃးပၢၼ်ႁႅင်းထႅင်ႈ ပၢၼ်ၼေႇဝိၼ်း 1962 သိမ်းဢႃႇၼႃႇၶိုၼ်ႈမႃး မႃးတႅမ်ႈမၢႆမီႈ ဢုပတေႇ 1974 ပဵၼ် မျၢၼ်ႇမႃႇ သူဝ်ႇသျႄႇလိတ်ႉ လမ်းၸိၼ်ႇ မႃးတင်ႈပႃႇတီႇၵွင်ႇသီႇ ႁႂ်ႈၵူၼ်းမိူင်းတႆးႁဝ်း ႁဵတ်းပႃႇတီႇၵွင်ႇသီႇ ဢၼ်ၼႆႉၵေႃႈ ၸေႇတၼႃႇၶဝ်ၶႃႈၼႆႉ ႁဝ်းဢွၼ်ၵၼ်ႁဵတ်းမႃးၼႆႉ ဢႃႇသုၼ်ႇလႆႈၼႆႉ ႁဝ်းၶႃႈဢွၼ်ၵၼ်ႁဵတ်းမႃးၼႆႉ ဢၵျွင်းဝႃႈ ႁဝ်းၵႂႃႇၵမ်ႉ ၼေႇဝိၼ်းၶိုၼ်းဢႃႉ ႁဝ်းၵႂႃႇၵမ်ႉၶိုၼ်း ၸဝ်ႈဢႃႇၼႃႇၶိုၼ်းဢႃႉ ဢၼ်ၼၼ်ႉ ႁဝ်းၶႃႈဢမ်ႇႁူႉ ဢၼ်ၼႆႉ ၵွပ်ႈပိူဝ်ႈသင်ၼႆ ႁဝ်းၶႃႈဢမ်ႇမီး သီႇလ သမႃႇထိ ပိင်ႇၺႃႇၼၼ်ႉလႄႈ ႁဝ်းၶႃႈဢမ်ႇဝူၼ်ႉၵႂၢင်ႈႁၼ်ၵႆ ပုၼ်ႈၼႃႇ ၸိူဝ်ႉၸၢတ်ႈႁဝ်း ဝၢၼ်ႈမိူင်းႁဝ်းၼၼ်ႉလႄႈ ႁဝ်းႁၼ်ဢဝ်သုၼ်ႇၽႂ်သုၼ်ႇမၼ်းႁေ ႁဝ်းႁၼ်ဢဝ်လွၵ်းၽႂ်လွၵ်းမၼ်းႁေ ႁၼ်ၵႅပ်ႈ ပေႃးႁၼ်ၵႅပ်ႈၵေႃႈ ငဝ်းလၢႆးႁဝ်းၶႃႈ တုၵ်ႉၶ တေႃႇထိုင်ဝၼ်းမိူဝ်ႈၼႆႉ ႁဝ်းဢမ်ႇႁၼ်ၵႂၢင်ႈတႃႇမိူင်းတႆးႁဝ်းပတ်းပိုၼ်ႉ ႁဝ်းႁၼ်ၼၼ်ႉ ၸႄႈဝဵင်းၽႂ်ၸႄႈမၼ်း တီႈဢိူင်ႇၽႂ်ဢိူင်ႇမၼ်းၵူၺ်း၊ ၸႄႈဝဵင်းၽႂ်ၸႄႈမၼ်း ဢိူင်ႇၽႂ်ဢိူင်ႇမၼ်းၵူၺ်း ပေႃးၼႆ မၼ်းႁိုဝ်ၵတ်းယဵၼ်ၶႃႈလႃႇ၊ ပေႃးဝႃႈတင်းမိူင်းဢမ်ႇၵတ်းယဵၼ်။ ဢၼ်ၼႆႉ ပွင်ႇဝႃႈယၢင်ႇၼႆ ႁဝ်းၶႃႈ ဢမ်ႇမီးသတိ ဢမ်ႇမီးပၢႆးဝူၼ်ႉ ဢမ်ႇမီးသီႇလ သမႃႇထိ ပိင်ႇၺႃႇ မၢၵ်ႇတႃၵႂၢင်ႈၵႆ။ ႁဝ်းၶႃႈႁၼ်သုၼ်ႇတူဝ် ၼမ်လိူဝ်ႁႄႉၵၢၼ်ၸိူဝ်ႉၸၢတ်ႈႁဝ်း ႁဝ်းၶႃႈတေလႆႈႁၼ် ၼၼ်ႉၵေႃႈ ႁဝ်းၶႃႈၵမ်ႉၼေႇဝိၼ်းမႃးပွၵ်ႈ။ ၼေႇဝိၼ်းၶိုၼ်ႈသိမ်းဢႃႇၼႃႇ မၢင်ၶိုၼ်ႈမႃး ၵမ်းၼႆႉႁမ်ႉ 2008 ဢုပတေႇ 2008 ပေႃးမႃးၶႃႈ။ ပေႃးမီး 2008 ၼႆၵေႃႈ လႅၵ်ႈလၢႆႈ တေမီးၵၢၼ်လိူၵ်ႈတင်ႈ ဢွၼ်ၵၼ် တွတ်ႈပၼ်ၶႅပ်းၵၢင်ၸႂ် ၵမ်ႉထႅမ် ဢုပတေႇ 2008 ၵေႃႈမီးမႃးၶႃႈ။ ၵူၼ်းမိူင်းတႆးႁဝ်း ဢမ်ႇႁူႉတီႈပွင်ႇဢီႈသင် ဢုပတေႇဝႃႈပဵၼ်ၸိူင်ႉႁိုဝ် ဢမ်ႇႁူႉ။ ၸိူဝ်းႁူႉယူႇၼႂ်းဝၢၼ်ႈၼႂ်းမိူင်း ၵေႃႈဢမ်ႇလႆႈႁဵၼ်းၵၢၼ်ဝၢၼ်ႈၵၢၼ်မိူင်းဢီႈသင်၊ လူဝ်ႇလႆႈၵႃႉၶၢႆလီ လူဝ်ႇလႆႈယူႇသႃႇၵူၺ်းဢႃႈ၊ ၵူဝ်ၼႃႈႁိူၼ်းႁဝ်းလူႉ ၵူဝ်ၼႃႈႁိူၼ်းႁဝ်းလႅဝ်ၼႆ ဝူၼ်ႉၼႆၵူၺ်းၶႃႈ။ ဢၵျွင်းဝႃႈ ၼႃႈႁိူၼ်းၸဝ်ႈၵဝ်ႇၼၼ်ႉ မၼ်းၵေႃႈလႅဝ်ဢႃႈ ပိူဝ်ႈဝၢၼ်ႈမိူင်းလႅဝ်၊ မၼ်းၵေႃႈလူႉဢႃႈ ပိူဝ်ႈဝၢၼ်ႈမိူင်းလူႉ။ ႁဝ်းၶႃႈဢမ်ႇဝူၼ်ႉထိုင်မၼ်း၊ ႁဝ်းၶႃႈဢမ်ႇႁူႉလိုၵ်ႉ ၼိူဝ်ၵၢၼ်ၸိူဝ်ႉၸၢတ်ႈလႄႈဝၢၼ်ႈမိူင်း ၵေႃႈၵမ်ႉထႅမ်မႃး၊ မီးလူင်ပွင်ၸိုင်ႈတဵင်းၸဵင်ႇမႃး ပႃႇတီႇပၢႆးမိူင်း ႁဝ်းၶႃႈၵေႃႈ ဢွၼ်ၵၼ်တင်ႈပႃႇတီႇၶိုၼ်ႈမႃး။ ပႃႇတီႇမီး 90 ပၢႆ ၼႂ်းမိူင်းႁူမ်ႈတုမ်မိူင်းမၢၼ်ႈၼႆႉ သမ်ႉႁၢမ်ႈႁၼ်လီ 2008 ဢွၼ်ၵၼ်တင်ႈပႃႇတီႇမႃး။ ပႃႇတီႇၼႂ်းမိူင်းတႆးႁဝ်း မီးၵႃႈႁိုဝ်ၼႆ ဢွၼ်ၵၼ်တင်ႈပႃႇတီႇၶိုၼ်ႈမႃးၼႆႉ။ ပေႃးတင်ႈပႃႇတီႇၶိုၼ်ႈမႃး ယူႇပၢႆႈတႂ်ႈပႃႇတီႇ 2008 ၶႃႈ။ ႁဝ်းၶႃႈဢမ်ႇတေၵႄႈၶႆလႆႈ။ ၼႂ်းမိူင်းတႆးႁဝ်းၼႆႉၵူၺ်း မီးလၢႆပႃႇတီႇၼႆႉ သင်သင်မိူင်းဢၼ်ၼႆႉတူၺ်းလူး။ တင်းမူတ်း ဢၼ်ႁဝ်းၶႃႈလႆႈႁပ်ႉဝႆႉ သၢႆမၢႆၶႃႈၼေႃႈ မီးဝႆႉယူႇ 19 ပႃႇတီႇၶႃႈၼႃႇ။ ဢၼ်တၢင်းတီႈၵေႃႈ မီးတေႃႇထိုင် မွၵ်ႈဝႃႈ 21 ပႃႇတီႇၸိူဝ်းၼႆႉၶႃႈၼေႃႈ။ မိူၼ်ၼင်ႇတီႈ ဢူးၶမ်းထီႇၶဝ် ပႃႇတီႇၸိူဝ်ႉၸၢတ်ႈပဢူဝ်းၼႆႉၵေႃႈ ပဵၼ်ပျီႇတူႉၸိတ်ႉၵေႃႈပႃး ၼႂ်းပႃႇတီႇၵေႃႈပႃးၼႆၼေႃႈ။ ၼႂ်း WNUP ဝႃႈ မိူၼ်ၼင်ႇ ပႃႇတီႇၶွတ်ႇလိူတ်ႈ ၽွမ်ႉႁူမ်ႈၸိူဝ်ႉၸၢတ်ႈဝႃႉ ၸိူဝ်ႉၸၢတ်ႈတဢၢင်း တူဝ်ၼိုင်ႈ TNP ၶဝ် SSKDP ပႃႇတီႇတီႇမူဝ်ႇၶရႅတ်ႉတိၵ်ႉ ၵူဝ်းၵၢင်ႉမိူင်းတႆး ပႃႇတီႇတီႇမူဝ်ႇၶရႅတ်ႉတိၵ်ႉဝႃႉ WDP ပႃႇတီႇသၢင်ႇသီႈ USDP ဢၼ်ၶႄႉၶဵင်ႇၼႂ်းမိူင်းတႆးၶႃႈၼေႃႈ။ ပႃႇတီႇၼူၵ်ႉယုင်း NLD ငဝ်ႈငုၼ်းတီႇမူဝ်ႇၶရေႇသီႇ ၸိူဝ်ႉၶိူဝ်းတႆး ဢမ်ႇၼၼ် ပႃႇတီႇႁူဝ်သိူဝ် SNLD ပႃႇတီႇတီႇမူဝ်ႇၶရႅတ်ႉတိၵ်ႉ ၸိူဝ်ႉၶိူဝ်းတႆး ဢမ်ႇၼၼ် ပႃႇတီႇ SNDP ပႃႇတီႇမႂ်ႇသုင်တီႇမူဝ်ႇၶရႅတ်ႉတိၵ်ႉ မိူင်းတႆးပွတ်းဢွၵ်ႇ ESSDDP ဢမ်ႇၼၼ် ပႃႇတီႇၵွင်ၸႆး ၼၼ်ႉၶႃႈၼေႃႈ ဢၼ်တင်ႈမႃးမႂ်ႇ။ ပႃႇတီႇၸိူဝ်ႉၸၢတ်ႈဢႃႇၶႃႇ ANDP ၼႆႉၵေႃႈမီးၶႃႈ။ ပႃႇတီႇႁူမ်ႈတုမ်ၸိူဝ်ႉၸၢတ်ႈထၼု DNOP ပႃႇတီႇတီႇမူဝ်ႇၶရေႇသီႇ ၸိူဝ်ႉၶိူဝ်းထၼု DNDP ပႃႇတီႇငဝ်ႈငုၼ်းၸိူဝ်ႉၶိူဝ်းဢၢင်းသႃး ILLP ပႃႇတီႇမႂ်ႇသုင်မုၼ်းလႅင်း ၸိူဝ်ႉၸၢတ်ႈဢၢင်းသႃး INDP ၸိူဝ်းၼႆႉၼႆႉၵေႃႈ INDP လႄႈတင်း INLP တႄႉ လႆႈငိၼ်းဝႃႈ ၶဝ်ၵေႃႈၶတ်းၸႂ်ႁူမ်ႈႁွမ်းၵၼ်ၼႆၶႃႈ။ ယဝ်ႉၵေႃႈ ဢူးၶူးယိၼ်းၸိၼ်းၶဝ် ပႃႇတီႇၸိူဝ်ႉၸၢတ်ႈယၢင်းလႅင်ၵယၢၼ်းၼႆႉၵေႃႈမီး KNP ၶႃႈ ၼႂ်းၶႄႉၶဵင်ႇၼႂ်းမိူင်းတႆးၶႃႈၼႆႉ ဢူးၸၢႆးပဝ်ႇၼတ်ႉ ပႃႇတီႇဝႃႉ လိၼ်ႇပရႄႇ ဝႃႉ လိၼ်ႇပရႄႇ တီႇမူဝ်ႇၶရႅတ်ႉတိၵ်ႉ တီႇဝႄႇလပ်ႉမႅၼ်ႉ ပႃႇတီႇ ၼႆၶႃႈၼႆႉ တင်းမူတ်းၵေႃႈ တေမီးဝႆႉ 19 ပႃႇတီႇ 20 ပႃႇတီႇ ၸိူင်ႉၼႆၶႃႈ။ မၼ်းမႃးတူၺ်း ပႃႇတီႇၼႆႉ ၼႂ်းမိူင်းတႆးလၢႆလၢႆ ပေႃးမီး 19 ပႃႇတီႇ 20 ပႃႇတီႇဢႃႈ။ 19 ပႃႇတီႇ 20 ပႃႇတီႇၼႆႉ ၵေႃႈၶၢမ်ႇလႆႈဝႃႈ ပႃႇတီႇဢမ်ႇလီ။ ၵူၺ်းၵႃႈ ၶေႃႈယိူင်းဢၢၼ်းပႃႇတီႇၼၼ်ႉၶႃႈ ႁဝ်းၶႃႈယိူင်းဢၢၼ်းဢီႈသင် ၼႂ်းပႃႇတီႇၼၼ်ႉ ၼႂ်းမိူင်း ၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၼႆႉ ႁဝ်းမီးလၢႆၵူႈၸၢဝ်းၶိူဝ်း ၼိုင်ႈၸၢဝ်းၶိူဝ်းမီးလႄႈ ပႃႇတီႇၼႆႉၼႆႉ ႁဝ်းၶႃႈၵေႃႈဢမ်ႇဝႃႈသင်။ ဢၼ်ၼႆႉ ပႃႇတီႇပုၼ်ႈတႃႇၵႅတ်ႇၶႄၸိူဝ်ႉၶိူဝ်းၸဝ်ႈၵဝ်ႇ တႃႇတေပူၵ်းပွင်ၸိူဝ်ႉၶိူဝ်းၸဝ်ႈၵဝ်ႇ။ ၵူၺ်းဝၼ်းမိူဝ်ႈၼႆႉ ၼႂ်းၽႅၼ်ႇလိၼ်ၸိုင်ႈတႆး ၼႂ်းၸႄႈမိူင်းတႆးၼႆႉ ႁဝ်းၶႃႈယူႇႁူမ်ႈၸွမ်းၵၼ်မႃး။ ဢၼ်ၼႆႉ ပေႃးႁဝ်းၶႃႈဢမ်ႇဝူၼ်ႉလီလီဝႃႈၼႆ မိူဝ်ႈလဵဝ် မီးယဝ်ႉၶႃႈလူး။ ပီႈၼွင်ႉတဢၢင်းၵေႃႈ ၶႂ်ႈလႆႈပီႈၼႄႇ၊ ပီႈၼွင်ႉဝႃႉၵေႃႈ ၶႂ်ႈလႆႈပီႈၼႄႇ၊ ပဢူဝ်းၵေႃႈ ၶႂ်ႈလႆႈပီႈၼႄႇ။ မၼ်းႁဵတ်းႁႂ်ႈၽႅၼ်ႇလိၼ်ၸိုင်ႈတႆးႁဝ်း တႅၵ်ႇယၢႆႈၵၼ်ၶႃႈလႄႈ။ ဢၼ်ၼႆႉ မၼ်းၵႂႃႇထုၵ်ႇလွၵ်းပိူၼ်ႈ၊ ပိူၼ်ႈဢဝ်ၼိူဝ်ႉမူၶူဝ်ႈၼိူဝ်ႉမူ မၼ်းၼိူဝ်ႉပႃ မၼ်းပႃၶူဝ်ႈၼိူဝ်ႉပႃၶႃႈ မၼ်းၼႆႉ။ ဢၼ်ၼႆႉ ပဵၼ်ၽေးယႂ်ႇလူင် ပုၼ်ႈတႃႇၵူၼ်းမိူင်းတႆးတႄႉတႄႉ။ ဢၼ်ၼႆႉ ႁဝ်းၶႃႈတေၵႄႈၸိူင်ႉႁိုဝ်၊ ပေႃးဝႃႈ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ဝူၼ်ႉၵႅပ်ႈႁၼ်ပွတ်း ပီႈၼွင်ႉၸၢဝ်းၶိူဝ်းႁဝ်းၵေႃႈ သမ်ႉႁၼ်ဢဝ်တႃႇၸၢဝ်းၶိူဝ်းၽႂ်ၸၢဝ်းၶိူဝ်းမၼ်းဝႃႈၼႆ။ ဢၼ်ဝႃႈၶဵၼ်ၶွင်ႁဝ်းဢႃႈ ပေႃးမႃးတူၺ်း ယိပ်းၸုမ်းယိပ်းၵွင်ႈၵၢင်ႇၵူႈၸုမ်းၸုမ်းၼၼ်ႉၵေႃႈ သမ်ႉဝႃႈ တပ်ႉမတေႃႇ တပ်ႉသိုၵ်းမၢၼ်ႈၼၼ်ႉ ပဵၼ်ၶဵၼ်ႁဝ်းဢႃႈ။ တဢၢင်းၵေႃႈတိုၵ်း၊ ဝႃႉၵေႃႈတိုၵ်း၊ ပဢူဝ်းၵေႃႈတိုၵ်း၊ ဢွၼ်ၵၼ်တိုၵ်းဢႃႈ တပ်ႉမတေႃႇ ပဵၼ်ၶဵၼ်ႁဝ်းတင်းမူတ်း။ ၵၼ်ၼႆၼႆႉ ပေႃးႁဝ်းၶႃႈဢမ်ႇမေႃဝူၼ်ႉ လွၵ်းလၢႆး ၵႄႈပၼ်ႁႃပိူၼ်ႈၼႆ မၼ်းၸၢင်ႈပဵၼ် ပၼ်ႁႃယႂ်ႇပုၼ်ႈတႃႇ ၽၢႆႇၼႂ်းမိူင်း သမ်ႉၸၢင်ႈထူပ်းၽေး ၽေးယႂ်ႇတႄႉတႄႉၼႃႇ။ ၼႃႇဝႃႈ ဢၼ်ၵူဝ်ၼႆႉ မၼ်းလမ်ႇလွင်ႈသေပိူၼ်ႈ ဢၼ်ၵူဝ်ၼႆႉ။ ပေႃးႁဝ်းၶႃႈဢမ်ႇမေႃၵူဝ် ပေႃးႁဝ်းၶႃႈဢမ်ႇမီးၺၢၼ်ႇ တႃႇတေၵႅတ်ႇၶႄ ဝႃႈၼႆ ၵူဝ်ႁေလႄႈ ၵမ်ႉထႅမ်ပိူၼ်ႈမႃးၶႃႈ။ မီးၶၢဝ်ႇမႃးထႅင်ႈၶႃႈ ၵမ်းၼႆႉ လိူၼ် 12 မူၼ်း တပ်ႉမတေႃႇၶဝ် တေၸႂ်ႉၼႄၵၢင်ၸႂ် တီႈတွင်ႇၵျီး တီႈၵဵင်းတုင် ဢၼ်ၼႆႉ မီးၶၢဝ်ႇမႃးၶႃႈ။ ၼႄၵၢင်ၸႂ် ၵမ်ႉထႅမ်တပ်ႉမတေႃႇထႅင်ႈဢႃႈ။ ၼႄၵၢင်ၸႂ် ဢၼ်ဝႃႈ မိူင်းတႆးၼႆႉ ဢမ်ႇၽၢတ်ႇဢွၵ်ႇ မိူင်းႁူမ်ႈတုမ် ဢၼ်ဝႃႈၼႆႉ တေႁႂ်ႈၼႄၵၢင်ၸႂ်မႃးထႅင်ႈဢႃႈ။ ဢၼ်ၼႆႉ ၵူဝ်ႁေလႄႈ တေၵႂႃႇႁွင်ႉသႅၼ်ႇမၼ်းပိူၼ်ႈထႅင်ႈဢႃႈ၊ ၵူဝ်ႁေလႄႈ ၵမ်ႉထႅမ်ပိူၼ်ႈထႅင်ႈဢႃႈ။ ဢမ်ႇၸၢင်ႈႁဵတ်းႁိုဝ်လူင် ဢၼ်ဝႃႈၼၼ်ႉၵေႃႈ တေမႃးသႂ်ႇၼႂ်းႁူဝ်ၸႂ်ၶႃႈဢႃႈ။ ပေႃးဝႃႈ ဢမ်ႇၸၢင်ႈႁဵတ်းႁိုဝ်လူင် ဢၼ်ၼႆႉပွင်ႇဝႃႈ တၢင်းႁတ်းႁၢၼ်ႁဝ်း ပုၼ်ႈတႃႇၸိူဝ်ႉၶိူဝ်းဝၢၼ်ႈမိူင်းႁဝ်းၼၼ်ႉၼႃႇ ဝႃႈႁဝ်းၶႂ်ႈလႆႈဢၼ်မၼ်းၼၼ်ႉ မၼ်းဢမ်ႇလႆႈၶႃႈ။ တီႈတႄႉမၼ်းၼႆႉ ပိူၼ်ႈလွၵ်ႇႁဝ်း ဢဝ်ၵူႈမဵဝ်းမဵဝ်း ႁႂ်ႈလွၵ်ႇႁဝ်းၼၼ်ႉ ပေႃးႁဝ်းမီး ၺၢၼ်ႇပိင်ႇၺႃႇ သီႇလ သမႃႇထိ မီးၸႂ်ႁတ်းႁၢၼ် ပေႃးၼႆ မၼ်းမႅၼ်ႈၸွမ်းဢၼ်တြႃး ႁဝ်းဢမ်ႇၵႂႃႇ ႁဝ်းဢမ်ႇႁဵတ်း ႁဝ်းလူဝ်ႇတူၺ်း။ မိူၼ်ၼင်ႇပႃႇတီႇၸိူဝ်းၼႆႉ ႁဝ်းပႆႇတင်ႈၵေႃႈလႆႈႁႃႉ၊ ၼႂ်းမိူင်းတႆးၼႆႉ မီးပႃႇတီႇသင်ၵေႃႈလႆႈ။ ဢၼ်ၵၼ်ၼႄၵၢင်ၸႂ်ၸိူဝ်းၼႆႉ ႁဝ်းဢမ်ႇၵႂႃႇၵေႃႈလႆႈ။ ၵွပ်ႈပိူဝ်ႈဝႃႈ ဢၼ်ၼႆႉပဵၼ်တီႇမူဝ်ႇၶရေႇသီႇၶႃႈလူး။ မိူၼ်ၵႂႃႇပွႆးၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈတေလႆႈဝႆႉသတိလႅင်းၵၼ်၊ ပိူၼ်ႈတေလွၵ်ႇ ပိူၼ်ႈဢမ်ႇၵႂႃႇ တေႁဵတ်းသင် တေတတ်းၸိူင်ႉႁိုဝ် ပိူၼ်ႈတေလွၵ်ႇႁဝ်းၵူႈမဵဝ်းမဵဝ်း။ ၵွပ်ႈၼႆလႄႈ ဢၼ်ၵူဝ်ၼႆႉ ႁဝ်းၶႃႈလူဝ်ႇဝႆႉသတိ၊ ႁဝ်းၶႃႈလူဝ်ႇမီးၺၢၼ်ႇ၊ ႁဝ်းၶႃႈလူဝ်ႇႁတ်းႁၢၼ်၊ ႁဝ်းၶႃႈလူဝ်ႇမီးတၢင်းႁူႉ။ ၵူၼ်းၼႂ်းတူင်ႇဝူင်းၵူၼ်းၼႆႉ ပေႃးဝႃႈတိုၵ်ႉမီးၵူၼ်း ၸႂ်ၵႅပ်ႈ ဝူၼ်ႉၵႅပ်ႈ ၸႂ်ၶီႈၵေႉႁႄႉတႃပိူၼ်ႈ ဢမ်ႇၶၢမ်ႇယၢပ်ႇ သမ်ႉၶႂ်ႈလႆႈၸိုဝ်ႈသဵင်လီ သမ်ႉၶႂ်ႈမၢၵ်ႈမီး။ ၵူၼ်းၸိူဝ်းၼႆႉၼႆႉ ပေႃးမီးယူႇၼႂ်းတူင်ႇဝူင်းၵူၼ်း တႃႇႁဝ်းၶႃႈတေလႆႈဝၢၼ်ႈလႆႈမိူင်းၼႆႉ မၼ်းၸၢင်ႈငၢႆႈၶႃႈ။ ၼႂ်းမုၵ်ႉၸုမ်းၼၼ်ႉၵေႃႈ ပေႃးမီးၵူၼ်းမဵဝ်းၼႆႉ မၼ်းၶိုၼ်ႈယႂ်ႇ။ ၵူၼ်းၸိူဝ်းၼႆႉ ဢၼ်မေႃယႃႉ ႁဵတ်းႁႂ်ႈမုၵ်ႉၸုမ်းမေႃတႅၵ်ႇ။ ၵူၼ်းဝူၼ်ႉၵႅပ်ႈ ၵူၼ်းၸႂ်ၵႅပ်ႈ ၵူၼ်းၶီႈၵေႉႁႄႉတႃပိူၼ်ႈ ၵူၼ်းဢမ်ႇၶၢမ်ႇယၢပ်ႇ သမ်ႉၶႂ်ႈလႆႈၸိုဝ်ႈသဵင်လီ သမ်ႉၶႂ်ႈမၢၵ်ႈမီးမိူၼ်ပိူၼ်ႈ ႁၼ်တၢင်းၽိတ်းပိူၼ်ႈ တၢင်းလီပိူၼ်ႈၼၼ်ႉ ဢဝ်မႃးသႂ်ႇတူဝ်ၸဝ်ႈၵဝ်ႇ ဢပျၢတ်ႈတူဝ်ၸဝ်ႈၵဝ်ႇၼၼ်ႉ ၵႂႃႇၼႄးပိူၼ်ႈ။ ဢၼ်ႁဝ်းတိုၵ်းၵၼ် ဝၼ်းမိူဝ်ႈၼႆႉၵေႃႈ ၸိူဝ်းၼႆႉၵေႃႈပႃးၶႃႈ။ ႁဝ်းဝႆႉသတိ ဢီႈသင်ၵေႃႈ ဢၼ်ပိူၼ်ႈႁဵတ်းၼၼ်ႉ ပဵၼ်လီပဵၼ်တင်းမူတ်းဢႃႈ။ ႁဝ်းသမ်ႉသၢင်ႈၼမ်ႉၸႂ် ယဝ်ႉၵေႃႈ ႁဵတ်းႁႂ်ႈၸင်းၵၼ်ဢႃႈ။ သၢင်ႈၼမ်ႉၸႂ် ႁဵတ်းႁႂ်ႈၸင်းၵၼ်။ ၵႂၢမ်းဢမ်ႇၸိုဝ်ႈဢမ်ႇၸႂ်ႈၼႆၵေႃႈ ဢဝ်သႂ်ႇပၼ်ၵၼ်။ ပိူဝ်ႈၵူၼ်းၸိူဝ်းဢမ်ႇႁူႉႁၢင်ႈ ပေႃးမႃးထွမ်ႇၺႃးၼႆၵေႃႈ ၸႂ်ႈတႄႉယူဝ်ႉ မၼ်းမၢၼ်ႇမႅၼ်ႈတႄႉယူဝ်ႉၼႆ။ ဢၼ်ၼႆႉၵေႃႈ မီးပၼ်ႁႃ ၼႂ်းမိူင်းႁဝ်းၶႃႈမႃး။ မၼ်းဢမ်ႇၸႂ်ႈဝႃႈ ပၢၼ်မိူဝ်ႈလဵဝ်ၶႃႈ၊ ၵူႈပွၵ်ႈၵေႃႈ တိုၼ်းမီးၸိူင်ႉၼႆ။ ဢၼ်ၼႆႉ မၼ်းပဵၼ်ဢီႈသင်ၸိူင်ႉၼႆၼႃႇ၊ ၵွပ်ႈပိူဝ်ႈႁဝ်းၶႃႈ ဢမ်ႇမီးတၢင်းႁူႉၶႃႈ။ ႁဝ်းၶႃႈဢမ်ႇမီးတၢင်းႁူႉ။ တႄႇဝႃႈ ၵူၼ်းႁဝ်းၼႆႉၼႃႇ မၼ်းမီးၵူၼ်းလီလႄႈ ၵူၼ်းဢမ်ႇလီ။ ၵူၼ်းဢမ်ႇလီၼႆႉ ပေႃးၵူၼ်းယူဝ်းယူဝ်းတႄႉၵေႃႈ ဢမ်ႇၵႃႈႁိုဝ်။ ပေႃးၵူၼ်းမီးၼမ်ႉၵတ်ႉတၢင်းၶႅၼ်ႇၼႆႉ သမ်ႉမီးၼမ်ႉၸႂ်လီဝႃႈၼႆ ဢၼ်ၼႆႉဢၼ်တရၢႆးၶႃႈ။ ၼႂ်းၵၢၼ်လုၵ်ႉၽိုၼ်ႉႁဝ်းၼႆႉ မၼ်းၵွႆယွၼ်ႉ ၵူၼ်းမီးၼမ်ႉၵတ်ႉတၢင်းၶႅၼ်ႇ ၵူၺ်းၵႃႈဢမ်ႇမီးၼမ်ႉၸႂ်လီ မၼ်းၵွႆယွၼ်ႉၼႆႉမႃးၵမ်ႈၼမ်ၶႃႈ။ ၼမ်ႉၸႂ်လီဢၼ်ဝႃႈၼႆႉ မၼ်းသွၼ်ပၼ်ၵၼ်ဢမ်ႇလႆႈ။ မၼ်းလူဝ်ႇမႄးၶိုၼ်းၼႆႉ ၼႂ်းမႄးႁဝ်းၽွမ်ႉၸွႆႈ မၼ်းလူဝ်ႇမႄးၶိုၼ်းတူဝ်မၼ်းၵွႆးလႄႈ ပေႃးမႄးပၼ်မၼ်းလႆႈၶႃႈ။ ၼမ်ႉၵတ်ႉတၢင်းၶႅၼ်ႇၼႆႉ ႁဝ်းၶႃႈသွၼ်ပၼ်ၵၼ်လႆႈ။ မၼ်းမေႃသွၼ်ပၼ်ၼႃႇ။ ၵူၺ်းၵူၼ်းလီၼႆႉ သွၼ်ပၼ်ၵၼ်ဢမ်ႇလႆႈ။ မိူဝ်ႈလဵဝ်ၼႆႉ မၼ်းမီးၼႂ်းတူင်ႇဝူင်းၵူၼ်းႁဝ်းၶႃႈၼႆႉ ႁဝ်းၶႃႈလူဝ်ႇဢွၼ်ၵၼ်မႄးၶႃႈ။ ၵူၼ်းၸိူဝ်းဢၼ်လၢတ်ႈမႃးမိူဝ်ႈၵၼ်ၼႆႉ ၵူၼ်းၸိူဝ်းၼႆႉ မၼ်းမေႃယႃႉ ႁဵတ်းႁႂ်ႈတူင်ႇဝူင်း လွင်ႈၽွမ်ႉႁူမ်ႈလူႉ လွင်ႈၸိူဝ်ႉၸၢတ်ႈလူႉ ဢၼ်ၼၼ်ႉၵေႃႈ ႁဝ်းၶႃႈလူဝ်ႇဝၢင်းသတိ၊ ႁဝ်းၶႃႈလူဝ်ႇဢွၼ်ၵၼ်မႄး။ ပေႃးႁဝ်းၶႃႈပႆႇမႄးလႆႈ ၵူၼ်းၸိူဝ်းၼႆႉဝႃႈၼႆ ဝူၼ်ႉမႄးၵၼ်ၵေႃႈဢမ်ႇလႆႈ၊ ၵႂႃႇဝူၼ်ႉမႄးမၼ်းၵေႃႈဢမ်ႇလႆႈ။ မၼ်းၵေႃႈ မၼ်းႁူႉ မၼ်းၵေႃႈလဵဝ်ဝႆႉ။ ၵူၼ်းတင်းၼမ် ပေႃးဢမ်ႇယွမ်းႁပ်ႉၶၢမ်ႇမၼ်းၼႃႇ မၼ်းဝႃႈ မၼ်းႁူႉတိၵ်းတိၵ်းၼၼ်ႉၼႃႇ။ ဢၼ်ၼၼ်ႉ ပွင်ႇဝႃႈ မီးၼမ်ႉၵတ်ႉတၢင်းၶႅၼ်ႇၶႃႈ၊ ၵူၺ်းၵႃႈ ဢမ်ႇၸႂ်ႈၵူၼ်းလီ။ သီႇ ႁႂ်ႈမေႃၵဵပ်းႁွမ်၊ ႁႂ်ႈမေႃၵဵပ်းႁွမ် ႁွမ်ဝႆႉ။ ၵၢၼ်ႁႃငိုၼ်းႁႃတွင်းၵေႃႈလီ၊ ၵၢၼ်ၸူႉဢဵၼ်ႁႅင်း ပုၼ်ႈတႃႇၸိူဝ်ႉၶိူဝ်းႁဝ်းၶႃႈၵေႃႈလီ၊ ဢယေးယႂ်ႇၼႆႉ ႁဝ်းၶႃႈလူဝ်ႇမေႃဢွမ် လူဝ်ႇမေႃႁွမ်ၶႃႈ၊ လူဝ်ႇမေႃၵဵပ်းၶႃႈ။ ပေႃးႁဝ်းၶႃႈမေႃၵဵပ်းမေႃႁွမ် ပေႃးၼႆ ဢမ်ႇဝႃႈဢဵၼ်ႁႅင်းသိုၵ်း ဢမ်ႇတၼ်းလူႉၵေႃႈ ယႃႇႁႂ်ႈလူႉ၊ ဢမ်ႇတၼ်းပၢႆႈ ယႃႇႁႂ်ႈပၢႆႈ၊ ဢမ်ႇတၼ်းတၢႆၵေႃႈ ယႃႇႁႂ်ႈတၢႆ။ ႁဝ်းလူဝ်ႇမေႃႁွမ် ႁွမ်ဢဵၼ်ႁႅင်းႁဝ်းၶႃႈ ဝၼ်းမိူဝ်ႈၼႆႉ။ ငိုၼ်းတွင်းၵေႃႈ ႁဝ်းၶႃႈလူဝ်ႇမေႃႁွမ်၊ ႁဝ်းႁႃလႆႈ ႁဝ်းၶႃႈလူဝ်ႇမေႃႁွမ်။ ဢမ်ႇတၼ်းၸၢႆႇ ႁဝ်းယႃႇပေၸၢႆႇ၊ ဢမ်ႇတၼ်းသဵင်ႈ ယႃႇႁႂ်ႈလႆႈသဵင်ႈ၊ ႁဝ်းၶႃႈလူဝ်ႇမေႃႁွမ်။ ႁႃႈၼႆႉ ႁႂ်ႈမီးပၢႆးႁူႉဢၼ်လၵ်းလႅမ်။ ႁဝ်းၶႃႈႁဵတ်းၵၢၼ်မၢၵ်ႈမီးၵေႃႈလီ ၵၢၼ်ဝၢၼ်ႈၵၢၼ်မိူင်းႁဝ်းၶႃႈ ဝၼ်းမိူဝ်ႈၼႆႉ ႁဝ်းၶႃႈလူဝ်ႇမီးပၢႆးဝူၼ်ႉလၵ်းလႅမ်တႄႉတႄႉ။ ယႃႇႁႂ်ႈပဵၼ်ပၢႆးဝူၼ်ႉလၵ်းလိင်း၊ လူဝ်ႇပဵၼ်ပၢႆးဝူၼ်ႉလၵ်းလႅမ်ၶႃႈ။ လၵ်းလႅမ်ဢၼ်ဝႃႈၼႆႉ မေႃဝူၼ်ႉၵႂၢင်ႈႁၼ်ၵႆ၊ မေႃဝူၼ်ႉဢၼ်ၽိတ်းဢၼ်ထုၵ်ႇ၊ မေႃယွမ်း မေႃယွင်ႈ မေႃဝၢင်းၽႅၼ် ၶၢဝ်းယၢဝ်း ၶၢဝ်းပွတ်း ႁဝ်းၶႃႈမေႃဝၢင်းၽႅၼ် မီးၽႅၼ်ၵၢၼ် တႃႇၵႃႈၸိူဝ်းၼႆႉ ၵၢၼ်လၵ်းလႅမ် ၽႅၼ်ၵၢၼ်ၼၼ်ႉၼႆႉ တင်း ယႃႇပေယူႇမဝ်မၢင် ၵိၼ်မၢင် ယႃႇပေယူႇမဝ် ၵိၼ်မဝ် လူဝ်ႇလႆႈဝၢင်းၽႅၼ်ဝႆႉ တႃႇတူဝ်ၸဝ်ႈၵဝ်ႇ တႃႇၼႃႈႁိူၼ်းၸဝ်ႈၵဝ်ႇ တႃႇတပ်ႉၸဝ်ႈၵဝ်ႇ တႃႇသေႇ။ ႁဝ်းၵေႃႈလူဝ်ႇမီးပၢႆးဝူၼ်ႉလၵ်းလႅမ်။ ၵၢၼ်ပၢႆးဝူၼ်ႉလၵ်းလႅမ်ၼၼ်ႉဝႃႈၼႆႉ ယူႇၼႂ်းၽူႈၶဵၼ်ၵေႃႈ လွတ်ႈၶဵၼ်ၶႃႈ။ ပေႃးဢမ်ႇမီးပၢႆးဝူၼ်ႉလၵ်းလႅမ် ပေႃးၼႆၼႆႉ ယူႇၼႂ်းၽူႈၶဵၼ်ၵေႃႈ ထူပ်းၽေးၶႃႈ ထူပ်းၽေး မေႃတူဝ်လွတ်ႈ မေႃၵႄႈၶႆပၼ်ႁႃ ၵမ်းလိုၼ်းမႃး မေႃၸိူဝ်ႉၸၢတ်ႈလူႉသုမ်းၶႃႈ။ ႁူၵ်းၼႆႉ ႁႂ်ႈမီး ဢဵၼ်ဢၢၼ်း တႃႇၶိုၼ်ႈယႂ်ႇတႃႇသေႇ မိူၼ်ဝႃႈ ၽၼ်ႁၼ်ဢီႈသင် ၶႂ်ႈၽၼ်ၶႂ်ႈပဵၼ်ဢီႈသင် ၽၼ်ႁႂ်ႈပဵၼ်ၸိင်ႇၼႆႉ ၵႂၢမ်းထႆးၶဝ် ၸိူင်ႉၼၼ်ၼႆႉ ႁဝ်းၶႃႈလူဝ်ႇမီး ယိူင်းဢၢၼ်း တႃႇၶိုၼ်ႈယႂ်ႇမႂ်ႇသုင်တႃႇသေႇ။ ယႃႇပေမီးၸႂ်ဢၼ်ဝႃႈ ဢမ်ႇပဵၼ်လႆႈယဝ်ႉယူဝ်ႉၼႆ ၸႂ်တူၵ်းၵႂႃႇ။ မၼ်းဢမ်ႇႁဵတ်းလႆႈယဝ်ႉလေႃႈ။ တႆးႁဝ်းၼႆႉ ၵႆႉဝႃႈၸိူင်ႉၼႆၼႃႇ။ ဢၼ်ၼႆႉ ၵွပ်ႈပိူဝ်ႈသင်ၼႃႇ၊ ၵွပ်ႈပိူဝ်ႈဝႃႈ ဢမ်ႇမီးပၢႆးဝူၼ်ႉလၵ်းလႅမ်၊ ဢမ်ႇမီးယိူင်းဢၢၼ်း တႃႇတေၶိုၼ်ႈယႂ်ႇမႂ်ႇသုင်။ ၸဵတ်း ၵၢၼ်ၶတ်းၸႂ်တူင်ႉတိုၼ်ႇ ၶတ်းၸႂ်ႁဵတ်းၵၢၼ်။ ၵၢၼ်ဢီႈသင်ၵေႃႈလီ ပေႃးၶႃႈၶတ်းၸႂ်ႁႂ်ႈတူင်ႉတိုၼ်ႇမၼ်း တူင်ႉတိုၼ်ႇတိုၼ်ႇ ၶတ်းၸႂ်ႁဵတ်းၵၢၼ် ၼႃႈၵၢၼ်ႁိူၼ်းၵၢၼ်ယေးၵေႃႈ တိုၼ်းတေၵႄႈၶႆလႆႈ၊ ၼႃႈၵၢၼ်ဝၢၼ်ႈၵၢၼ်မိူင်းၵေႃႈ တေၵႄႈၶႆလႆႈ၊ ၼႃႈၵၢၼ်မုၵ်ႉၸုမ်းၵေႃႈ တေၵႄႈၶႆလႆႈ။ ပေႃးဝႃႈဢမ်ႇၶတ်းၸႂ်တူင်ႉၼိုင် ဝူၼ်ႉႁၼ်ၶၢဝ်ႇငၢဝ်းဢၼ်ဢမ်ႇလီၵေႃႈ ၸႂ်တူၵ်း၊ ဝူၼ်ႉၺႃးဢၼ်လီၵေႃႈ ၸႂ်ၶိုၼ်ႈႁေၸူမ်း။ တႃႇၸဝ်ႈၵဝ်ႇၼၼ်ႉတႄႉ ပႂ်ႉငုမ်းပႃၸွမ်းၼမ်ႉၶုၼ်ႇၵူၺ်းတႄႉ ၸဝ်ႈၵဝ်ႇၵေႃႈ ဢမ်ႇၸၢင်ႈၶိုၼ်ႈယႂ်ႇမႂ်ႇသုင်၊ ဝၢၼ်ႈမိူင်းႁဝ်းၵေႃႈ ဢမ်ႇၸၢင်ႈၶိုၼ်ႈယႂ်ႇမႂ်ႇသုင်။ ငဝ်းလၢႆးလီမႃးၼႆ လီမႃးတႃႇပိူၼ်ႈၵူၺ်း၊ ဢမ်ႇလီမႃးတႃႇႁဝ်း၊ ဢမ်ႇလီမႃးတႃႇတူဝ်ၸဝ်ႈၵဝ်ႇ၊ ပေႃးၸဝ်ႈၵဝ်ႇ ဢမ်ႇတူင်ႉၼိုင်ႁဵတ်းၵၢၼ်မၼ်း။ ပႅတ်ႇ ႁႂ်ႈမီးၸႂ်ၶႂ်ႈယိုၼ်ႈပၼ်၊ ယႃႇပေထီႇပိၼ်ႇလဵဝ်။ ပေႃးႁဝ်းၶႃႈႁဵတ်းၵေႃႉၼႂ်းတူင်ႇဝူင်းၵူၼ်းၼႆႉ ႁဝ်းၶႃႈလူဝ်ႇမီးၼမ်ႉၸႂ်ယိုၼ်ႈပၼ်။ ယိုၼ်ႈပၼ်ၼၼ်ႉဝႃႈၼႆႉ ၵၢၼ်တၢင်းႁူႉတၢင်းႁၼ် ၵူၼ်းမိူင်းႁဝ်းဝၼ်းမိူဝ်ႈၼႆႉ ၶဝ်လူဝ်ႇပၼ်တၢင်းႁူႉတၢင်းႁၼ်ၵူၼ်းမိူင်းႁဝ်းၼမ်ၼမ်။ ၸဝ်ႈၵဝ်ႇမီးတၢင်းႁူႉတၢင်းႁၼ်ယဝ်ႉ ဢမ်ႇၶႂ်ႈပၼ်ပိူၼ်ႈ၊ ဢမ်ႇၶႂ်ႈယိုၼ်ႈမႅင်ႇပၼ်ပိူၼ်ႈ။ ယဝ်ႉၵေႃႈ ဢၼ်ပိူၼ်ႈႁူႉၼၼ်ႉ မႃးလၢတ်ႈၸဝ်ႈၵဝ်ႇ၊ ၸဝ်ႈၵဝ်ႇၵေႃႈ ဢမ်ႇယွမ်းႁပ်ႉ ဝႃႈၸဝ်ႈၵဝ်ႇႁူႉၵေႃႉလဵဝ်ၵူၺ်း၊ ၸဝ်ႈၵဝ်ႇမၢၼ်ႇၵေႃႉလဵဝ်ၵူၺ်းၼႆ ဢမ်ႇမေႃယွမ်းႁပ်ႉၵၼ်။ ႁႂ်ႈမေႃယိုၼ်ႈပၼ်ပိူၼ်ႈ၊ ႁႂ်ႈမေႃယွမ်းႁပ်ႉပိူၼ်ႈ။ ဢၼ်ၼႆႉ ၵၢၼ်ၽွမ်ႉႁူမ်ႈမၼ်း ၸင်ႇလႆႈပဵၼ်မႃးလႆႈ။ ၵဝ်ႈ ႁႂ်ႈမီးႁၢင်ႈၽၢင်ႁိၵ်ႈႁၢၼ် ၼႃႇဝႃႈ ၵၢၼ်ၽူႈဢွၼ်ႁူဝ် ဢမ်ႇဝႃႈၽူႈဢွၼ်ႁူဝ်ဝၢၼ်ႈဢိူင်ႇမိူင်း ႁႂ်ႈမီးႁၢင်ႈၽၢင်ႁိၵ်ႈႁၢၼ်။ ပေႃးမႃးတူၺ်း ပႃႇတီႇၵၢၼ်မိူင်းႁဝ်းၶႃႈ ဝၼ်းမိူဝ်ႈၼႆႉ တႃႇႁဝ်းၶႃႈတေသူႈႁိၵ်ႈႁၢၼ်ၵၢၼ်မိူင်း ဢမ်ႇဝႃႈတၢင်းႁူႉ ဢမ်ႇဝႃႈတၢင်းႁၼ် ဢမ်ႇဝႃႈတၢင်းလၵ်း ဢမ်ႇဝႃႈတၢင်းလႅမ် ဢမ်ႇဝႃႈႁၢင်ႈၽၢင် ႁိၵ်ႈႁၢၼ်ၵၢၼ်မိူင်း တႃႇတေသူႈ NLD ၼႃႇ တေမီးၽႂ်၊ တႃႇတေသူႈ USDP ၼႃႇ မီးၽႂ်။ ၵူၼ်းမိူင်းတႆးႁဝ်း ၽူႈဢွၼ်ႁူဝ်တႆးႁဝ်း ႁဝ်းသမ်ႉဝႃႈ ပိူၼ်ႈဢမ်ႇၶႅၼ်ႇ၊ ဢၼ်ဝႃႈပိူၼ်ႈဢမ်ႇၶႅၼ်ႇဝႃႈၼၼ်ႉ ႁဝ်းသမ်ႉၶႅၼ်ႇၼႆ ႁဝ်းဢမ်ႇႁဵတ်းလီပိူၼ်ႈဢီႈသင်ဢႃႈ၊ ပိူၼ်ႈယွမ်းႁပ်ႉႁဝ်း ႁႂ်ႈပိူၼ်ႈယွမ်းႁပ်ႉႁဝ်း။ ၶဝ်လူဝ်ႇလႆႈၼႄၼမ်ႉၼႄတူဝ် ၼမ်ႉတီလၢႆးမိုဝ်းႁဝ်း။ ႁဝ်းဝႃႈပိူၼ်ႈဢမ်ႇၶႅၼ်ႇၼႆ ပိူၼ်ႈၼႄၼမ်ႉတီလၢႆးမိုဝ်း ပိူၼ်ႈဢွင်ႇပေႉမႃး။ ႁဝ်းသမ်ႉဝႃႈႁဝ်းၶႅၼ်ႇဢႃႈ ဝႃႈၼႆ ႁဝ်းသမ်ႉၼႄၼမ်ႉတီလၢႆးမိုဝ်းႁဝ်းဢီႈသင်ဢႃႈ။ ၸိူဝ်ႉၸၢတ်ႈႁဝ်းၼႆႉ ၸိူင်ႉၼႆ မၼ်းမီးၼမ်ၼႃႇ။ ၵွပ်ႈၼႆလႄႈၼႃႇဝႃႈ ႁဝ်းၶႃႈလူဝ်ႇမေႃယွမ်းႁပ်ႉပိူၼ်ႈ၊ ႁဝ်းလူဝ်ႇမေႃယိုၼ်ႈ မေႃပၼ် တၢင်းႁူႉတၢင်းႁၼ်ၵၼ်။ ၵဝ်ႈ ႁႂ်ႈမီးၽႃႇႁၢင်ႈႁိၵ်ႈႁၢၼ်။ 10 ပၢႆးဝူၼ်ႉႁႂ်ႈထုၵ်ႇမႅၼ်ႈ၊ ပၢႆးဝူၼ်ႉႁႂ်ႈထုၵ်ႇမႅၼ်ႈ ယမ်ၸွမ်းငဝ်းလၢႆး။ ငဝ်းလၢႆးၵၢပ်ႈဝၢၼ်ႈပၢၼ်မိူင်းဝၼ်းမိူဝ်ႈၼႆႉ မၼ်းလႅၵ်ႈလၢႆႈၼမ်ၼႃႇ။ ႁဝ်းၶႃႈတွင်းဢဝ်ၶိုၼ်းဢၼ်ၵဝ်ႇၵဝ်ႇတိၵ်းတိၵ်း ဢမ်ႇလႆႈၶႃႈ ငဝ်းလၢႆးဝၼ်းမိူဝ်ႈၼႆႉ။ မိူၼ်ၼင်ႇ ၵၢၼ်လုၵ်ႉၽိုၼ်ႉႁဝ်း ပၢၼ်ၼႆႉ မၼ်းၵေႃႈဢမ်ႇမိူၼ်ၵၼ်။ မိူဝ်ႈပၢၼ်ၸဝ်ႈၼွႆႉ တေၸႃႉလုၵ်ႉၽိုၼ်ႉ ငဝ်းလၢႆးပဵၼ်မဵဝ်းၼိုင်ႈ။ မိူဝ်ႈပၢၼ်ၸဝ်ႈၵွၼ်းၸိူင်းၶဝ် ငဝ်းလၢႆးတေပဵၼ်မဵဝ်းၼိုင်ႈ။ မိူဝ်ႈပၢၼ်ၸဝ်ႈၶုၼ်သႃႇၶဝ် ငဝ်းလၢႆးပဵၼ်မဵဝ်းၼိုင်ႈ။ ပၢၼ်ႁဝ်းၶႃႈမိူဝ်ႈလဵဝ်ၼႆႉ ငဝ်းလၢႆးပဵၼ်ထႅင်ႈမဵဝ်းၼိုင်ႈ။ ၵၢၼ်လုၵ်ႉၽိုၼ်ႉမၼ်းပူၼ်ႉမႃး ပၢၼ်သိုပ်ႇပၢၼ်ၸိူဝ်းၼႆႉ ႁဝ်းၶႃႈယုပ်ႈယွမ်းဢီႈသင်ၼႃႇ။ တီႈလီႁဝ်းၶႃႈသမ်ႉမီးဢီႈသင်ၼႃႇ။ ဝၼ်းမိူဝ်ႈၼႆႉ ႁဝ်းလူဝ်ႇမႃးထတ်းသၢင်ႁႂ်ႈလႆႈမႃးဢဝ်။ တီႈလီၼၼ်ႉ ႁဝ်းၶႃႈလူဝ်ႇဢဝ်၊ တီႈဢမ်ႇလီၼၼ်ႉ ႁဝ်းၶႃႈလူဝ်ႇပႅတ်ႈ။ ႁဝ်းၶႃႈၶိုၼ်း မိူဝ်ႈပၢၼ်ၼၼ်ႉ ႁဝ်းႁဵတ်းမႃးၸိူင်ႉၼႆၸိူင်ႉၼႆၼႆႉ ၸႂ်ႈ ပၢၼ်ၼၼ်ႉႁဵတ်းမႃးၸိူင်ႉၼၼ်။ ၵူၺ်းပၢၼ်ၼႆႉ ႁဵတ်းၸိူင်ႉဢၼ်ပၢၼ်ၵူႈပွၵ်ႈ မၼ်းဢမ်ႇလႆႈယဝ်ႉ။ ဢၼ်ဝႃႈၼၼ်ႉၵေႃႈ မၼ်းၸင်ႇမီး။ မၢင်မဵဝ်းၵေႃႈသမ်ႉ ပၢၼ်ၵူႈပွၵ်ႈၼၼ်ႉၵေႃႈ လူဝ်ႇႁဵတ်းၶိုၼ်းၼႃႇၼႆႉၵေႃႈ မၼ်းၸင်ႇမီး။ ၵွပ်ႈၼႆ ငဝ်းလၢႆးပၢၼ်ၼႆႉ မၼ်းတေဢမ်ႇမိူၼ်ၵၼ်။ 11 ႁႂ်ႈမီးသမႃႇထိ ၸႂ်ၼိမ်။ ႁဵတ်းၵၢၼ်ဢီႈသင်ၵေႃႈယဝ်ႉ ႁႂ်ႈမီးသမႃႇထိ ၸႂ်ၼိမ်။ ပေႃးၶႃႈဢမ်ႇမီးသမႃႇထိ ၸႂ်ၼိမ်ၼႆ ပေႃးပိူၼ်ႈသႄႉႁဝ်းၵေႃႈ ၸႂ်လမ်။ ဢၼ်ၼၼ်ႉပဵၼ်သၽႃႇဝ ပိူၼ်ႈသႄႉႁူႉတေၸႂ်လမ်။ ၵူၺ်းပေႃးမႃးမီးသမႃႇထိၼိမ်ၵၼ် ဢေႃႈ ဢၼ်မၼ်းသႄႉမႃးၼႆႉ မိူၼ်ၼင်ႇမၼ်းမႃးဝူၼ်ႉမႄးပၼ်ၵဝ်ဝႆႉ။ ႁဝ်းၶႃႈၶိုၼ်းတူၺ်းၶိုၼ်းတူဝ်ၸဝ်ႈၵဝ်ႇ ဝူၼ်ႉမႄးၶိုၼ်း မႄးႁၵ်ႉၽွမ်ႉၸွႆႈၼႆႉ ႁဝ်းၶႃႈဝူၼ်ႉမႄးၶိုၼ်း။ 12 ၼႆႉ ႁႂ်ႈမီးၸုမ်းႁဵတ်းၵၢၼ်ၼႆႉ ထိမ်းငၢၼ်း ဢယေးယႂ်ႇ။ မုၵ်ႉၸုမ်းၼိုင်ႈဢၼ်ၼႆႉ ၵေႃႉလဵဝ်ႁဵတ်းၵၢၼ် မၼ်းဢမ်ႇပဵၼ်လႆႈ၊ မၼ်းလူဝ်ႇမီးထိမ်းငၢၼ်း။ ၸုမ်းႁဵတ်းၵၢၼ်ၼႆႉ ၸုမ်းၼိုင်ႈလႄႈၸုမ်းၼိုင်ႈ လူဝ်ႇလႆႈၽွမ်ႉသဵင်ပဵင်းပၢၵ်ႇၵၼ်။ ၵျႃႉၵေႃႉလဵဝ်ဢမ်ႇလႆႈ၊ ၵျႃႉတပ်ႉၸုမ်းလဵဝ်ၵေႃႈဢမ်ႇလႆႈ၊ ၵျႃႉႁွင်ႈၵၢၼ်လဵဝ်ၵေႃႈဢမ်ႇလႆႈ။ ၵွပ်ႈၼႆလႄႈ ပေႃးဝႃႈ ၶျႃႉၽႅၼ်ၵၢၼ်လူင်းၵႂႃႇယဝ်ႉ ပဵၼ်ၼႆၼႆႉ ၶပ်ႉၽႅၼ်ၵၢၼ်ၼၼ်ႉ ႁဵတ်းၵႂႃႇ တဵမ်တဵမ်ထူၼ်ႈထူၼ်ႈ ႁင်းၽႂ်ႁင်းမၼ်းၼႆႉ ၶဝ်ႁွင်ႉဝႃႈ ထိမ်းငၢၼ်းၵႅၼ်ႇၶႅင်။ ပေႃးၼႆၼႆႉ ႁဝ်းၶႃႈၶဝ်ႈပေႃးတိုၵ်းလီလႄႈၵေႃႈ ႁဝ်းၶႃႈၶႂ်ႈႁဵတ်းသင်ၵေႃႈလႆႈ။ ၼႂ်းတၢင်းဝၢၼ်ႈတၢင်းမိူင်း ၵူၼ်းၸိူဝ်ႉၸၢတ်ႈႁဝ်းၶႃႈတင်းသဵင်ႈၵေႃႈ ပေႃးႁဝ်းၶႃႈ ၽွမ်ႉသဵင်ပဵင်းပၢၵ်ႇၵၼ်ၼႆလႄႈ တေႃႇသူႈၵၼ်ၼႆ မၼ်းတိုၼ်းတေလႆႈ။ 13 ၵၢၼ်ဢၼ်လူႉသုမ်းၽၢႆႇလင်ၼၼ်ႉ ပဵၼ်တွၼ်ႈသွၼ် ၸၢင်ႈၶိုၼ်ႈယႂ်ႇၵႂႃႇၽၢႆႇၼႃႈ။ တႄႇဝႃႈ ၵၢၼ်ၼႆႉ ဢၼ်ႁဝ်းလူႉသုမ်းမႃးတၢင်းလင်ၼၼ်ႉ ႁဝ်းယႃႇပေၵႂႃႇၼႄးမၼ်းဢဝ်တိၵ်းတိၵ်းၵူၺ်း။ ႁဵတ်းသင်လႄႈ တႆးႁဝ်းၵုမ်ႇလႆႈတႅၵ်ႇဢဝ်တိၵ်းတိၵ်းဢႃႈ လၢတ်ႈဢဝ်ၸိူင်ႉၼၼ်။ ၵွပ်ႈပိူဝ်ႈသင်ဢႃႈ ႁဝ်းၶႃႈလူဝ်ႇမႃးႁႃတီႈယုပ်ႈယွမ်းမၼ်းၼႆလႄႈ ၶိုၼ်းမႄးၶိုၼ်း ပေႃးၼႆ မၼ်းၸင်ႇလုၵ်ႉၶိုၼ်းၼႃႇ။ ၵူၼ်းၵႃႉ ပိူင်ၵႃႉသုမ်းမႃးၵေႃႈ မၼ်းၸင်ႇမျၢတ်ႈၶိုၼ်းယူႇ။ ၶႃႈပွင်ႇဝႃႈ ၵူၼ်းၵႃႉသုမ်းၼႆၼႆႉ ၸႂ်တူၵ်းၸႂ်ႁူင်ႈႁေ ၵိၼ်လဝ်ႈၵိၼ်ၵႅပ်ႈသူႇယႃႈ မၢင်ၵေႃႉၵေႃႈ ၶႃႈတူဝ်တၢႆၸိူင်ႉၼႆ မၼ်းၸင်ႇမီး။ ပေႃးဝႃႈ တူၵ်းသုမ်းမႃးၼေႃႈ ႁဝ်းလူဝ်ႇမီးသမႃႇထိၼႆႉ။ ဢၼ်သုမ်းၼၼ်ႉ ပေႃးႁဝ်းၶိုၼ်းမႄး ဝူၼ်ႉမႄး ၵႄႈၶႆ ၸၢင်ႈပဵၼ်ဢၼ်ဢွင်ႇမႅင်လႆႈယူႇ။ 14 ၼႆႉ ၵၢၼ်ယဵၼ်ႇၵၼ်ႈ၊ ၵၢၼ်ယဵၼ်ႇၵၼ်ႈၼႆႉ တေႃႇၵၼ်ၼႆႉ လမ်ႇလွင်ႈသေပိူၼ်ႈၶႃႈ ၵူၼ်းမိူင်းတႆးႁဝ်း။ မိူဝ်ႈလဵဝ် မုၵ်ႉၸုမ်းဢွၼ်ႇ မုၵ်ႉၸုမ်းဢိတ်း ႁဝ်းၵေႃႈ ၵူၼ်းၼမ်ၼႃႇ ဢွၼ်ၵၼ်ၶဵင်ႇၵၼ် ၼိူဝ်ၵၢၼ်လိၵ်ႈလၢႆးပၢႆးပိင်ႇၺႃႇၼႆႉၵေႃႈ တူဝ်ၼၼ်ႉ ၵဝ်သႄႉမႃး မႂ်းသႄႉၵဝ် ၵမ်ႈၽွင်ႈ ဢွၼ်ၵၼ်သႄႉၼႂ်းသင်ႇၶႃႇ တီႈတႄႉၼၼ်ႉ ၼႂ်းသင်ႇၶႃႇၼႆႉၵေႃႈ သႄႉဢမ်ႇလႆႈၼႃႇ။ ဢၼ်ၸၼ်ၸႂ်ၵၼ်လိၵ်ႈလၢႆးမႃးၵေႃႈ ပဵၼ်သင်ႇၶႃႇၶႃႈ။ သင်ႇၶႃႇၼႆႉ ႁဵတ်းၵၢၼ်လိၵ်ႈလၢႆးမႃး တႃႇသေႇတေႃႇထိုင်ဝၼ်းမိူဝ်ႈၼႆႉ။ ပေႃးဝႃႈသင်ႇၶႃႇဢမ်ႇတိုတ်ႉၸၼ်ဝႆႉ လိၵ်ႈတႆးႁဝ်းၶႃႈၼႆႉၵေႃႈ မၼ်းႁၢႆဢဝ်ၶႃႈ။ မုၵ်ႉၸုမ်းသင်ႇၶႃႇႁဝ်းၶႃႈၼႆႉ မၼ်းပႆႇတႅၵ်ႇ။ မုၵ်ႉၸုမ်းတူဝ်ဝူင်းၵူၼ်းၼၼ်ႉၼႆႉ မၼ်းတႅၵ်ႇဝႆႉ ႁူဝ်ပေႃးယွႆႈၸိူင်ႉ မၼ်းယွၵ်ႇယွႆႈၸိူင်ႉၼႃႇ။ ႁဝ်းၶႃႈတေလႆႈပိုင်ႈဢိင် ဢၼ်ၼႄတၢင်း လွင်ႈၸႂ်ၼိမ် လွင်ႈသီႇလ သမႃႇထိ ပိင်ႇၺႃႇ လွင်ႈၵၢၼ်လိၵ်ႈလၢႆးၸိူဝ်းၼႆႉ ႁဝ်းၶႃႈတေလႆႈၸႂ်ယႂ်ႇသင်ႇၶႃႇတႄႉတႄႉၶႃႈ။ သင်ႇၶႃႇၼႆႉ ဢမ်ႇလူဝ်ႇမႃးၵဵဝ်ႇၵၢၼ်ၸိူဝ်ႉၸၢတ်ႈ ဢမ်ႇလႆႈၶႃႈ။ တူၺ်းၶႃႈလႄႈ မုၼ်ၸဝ်ႈမၢၼ်ႈၶဝ် ဢွၼ်ၵၼ်ႁေႃးတြႃး ပရိယၢင်းၸိူဝ်ႉၸၢတ်ႈ၊ ဝၼ်းၼၼ်ႉ ဢွၼ်ၵၼ်သၢၼ်ၶတ်းတပ်ႉသိုၵ်း။ မိူဝ်ႈလဵဝ်ၼႆႉ လုမ်းၵမ်ႇၽႃႇ ICJ တေပၼ်တၢမ်ႇတပ်ႉသိုၵ်းဢႃႈ၊ သင်ႇၶႃႇၶဝ် ၶိုၼ်းဢွၵ်ႇႁေလႄႈ ၶိုၼ်းၵမ်ႉထႅမ်ၶိုၼ်းတပ်ႉသိုၵ်း ၼႂ်းၵၢၼ်ၸိူဝ်ႉၸၢတ်ႈၶႃႈ။ ၼႂ်းသင်ႇၶႃႇၶဝ် လူဝ်ႇႁတ်းႁၢၼ်ၶႃႈ ဝၼ်းမိူဝ်ႈၼႆႉ။ 15 ၵၢၼ်ၽိုၵ်းၸႂ်ၵႅၼ်ႇၶႅင်။ ၵၢၼ်ၽိုၵ်းၸႂ်ၵႅၼ်ႇၶႅင်ၼႆႉ ၵူၼ်းမိူင်းတႆးႁဝ်းၶႃႈၼႆႉ လူဝ်ႇၼမ်ၼႃႇၶႃႈ။ မိူဝ်ႈၵႆႈၵဝ်ၶႃႈလၢတ်ႈၵႂႃႇၼႆႉ ၵူဝ် ယွၼ်ႉၵူဝ်ႁေလႄႈ ႁဝ်းၶႃႈၵမ်ႉထႅမ်ပိူၼ်ႈ၊ ၵူဝ်ႁေလႄႈ ပိူၼ်ႈလႆႈဢွင်ႇပေႉၵႂႃႇ၊ ၵူဝ်ႁေလႄႈ ၵမ်ႉထႅမ်ပိူၼ်ႈ၊ ၵူဝ်ႁေလႄႈ ဢွင်ႇပေႉၵႂႃႇ ၸိူဝ်းၼႆႉ မၼ်းပဵၼ်သင်။ ႁဝ်းၶႃႈၸႂ်ဢွၼ်ႇၶႃႈ။ ၵွပ်ႈၼႆလႄႈ ႁဝ်းၶႃႈလူဝ်ႇၽိုၵ်း ႁႂ်ႈၸႂ်ၶႅင်၊ ႁႂ်ႈလၵ်းမၢႆၼႆႉ ၵႅၼ်ႇၶႅင်။ ပၵ်းပိူင်မၢႆမီႈႁဝ်း ၶဝ်ယုမ်ႇယမ်ႁဝ်းၼႆႉ ႁဝ်းၶႃႈလူဝ်ႇၵႅၼ်ႇၶႅင်။ ပေႃးႁဝ်းၶႃႈ ပၵ်းပိူင်မၢႆမီႈႁဝ်း ၶဝ်ယုမ်ႇယမ်ႁဝ်း ၵႅၼ်ႇၶႅင် ပေႃးၼႆ ပိူၼ်ႈၶႂ်ႈလွၵ်ႇႁဝ်းၸိူင်ႉႁိုဝ်လွၵ်ႇ ႁဝ်းၶႃႈတေဢမ်ႇလႆႈၵူဝ်။ ဢၼ်ၼႆႉ ၶႃႈလၢတ်ႈမႃး 15 ႁူဝ်ၶေႃႈၼႆႉ ႁဝ်းၶႃႈဝူၼ်ႉမႄး 15 ႁူဝ်ၶေႃႈၼႆႉလႆႈၵေႃႈ ၵၢၼ်ဢွင်ႇပေႉၼၼ်ႉ ႁဝ်းၶႃႈတေလႆႈ။ ပေႃးႁဝ်းၶႃႈဝူၼ်ႉမႄးလႆႈ ၵၢၼ် 15 ႁူဝ်ၶေႃႈၼႆႉ ၵၢၼ်ဢွင်ႇပေႉ ၵၢၼ်ၸိူဝ်ႉၸၢတ်ႈႁဝ်းၶႃႈၼႆႉ မၼ်းငၢႆႈၶႃႈ၊ မၼ်းငၢႆႈ။ ဢၼ်ႁဝ်းၶႃႈလူဝ်ႇမႄးယႂ်ႇလူင်ၼႆႉ ယၢင်ႇသီႇဢၼ်ၶႃႈ။ ၼိုင်ႈၼႆႉ ၸႂ်ၵူဝ်၊ ဢမ်ႇလူဝ်ႇၵူဝ်တၢႆၼႆႉ မၼ်းဢမ်ႇၸႂ်ႈၶႃႈ။ မိူဝ်ႈၵႆႈၵဝ်ၶႃႈ ႁဝ်းလူဝ်ႇႁၵ်ႉတူဝ်ႁဝ်းၼႆႉ ၵွပ်ႈပိူဝ်ႈ ဢမ်ႇတၼ်းတၢႆၵေႃႈ ယႃႇႁႂ်ႈတၢႆ၊ ႁႂ်ႈဢသၢၵ်ႈယိုၼ်းယၢဝ်း၊ ႁႂ်ႈႁဵတ်းၵၢၼ်လႆႈၼမ်ၼမ်။ ၵူၺ်းၵႃႈ လူဝ်ႇမေႃတၢႆၶႃႈ။ တၢႆႁႂ်ႈပဵၼ်ပုၼ်ႈတႃႇၸိူဝ်ႉၶိူဝ်းႁဝ်း။ ၵိူတ်ႇမႃးၵူၼ်းၸၢတ်ႈၼိုင်ႈၼႆႉ ႁႂ်ႈႁဵတ်းပုၼ်ႈတႃႇၸိူဝ်ႉၶိူဝ်းႁႂ်ႈလႆႈတၢႆ။ ယႃႇပေၵိူတ်ႇမႃးၼပ်ႉၼမ်ႉၼပ်ႉလိၼ်ႁဝ်းႁႂ်ႈလႆႈတၢႆဝႃႈ။ လွင်ႈၵူဝ်ၼႆႉ ႁဝ်းၶႃႈလူဝ်ႇမီးသတိ။ သွင်မႃးၼႆႉ လွင်ႈယုပ်ႈယွမ်းတူဝ်ၸဝ်ႈၵဝ်ႇ၊ ၼႃႈၵၢၼ်ၸဝ်ႈၵဝ်ႇ၊ ဝၢၼ်ႈမိူင်းၸဝ်ႈၵဝ်ႇ၊ ၸိူဝ်ႉမူင်ၵေႃႈမူင်ပႅင်း၊ ၸိူဝ်ႉမႅင်းၵေႃႈမႅင်းႁၵ်ႉ။ လွင်ႈယုပ်ႈယွမ်းႁဝ်းၶႃႈ ဝၼ်းမိူဝ်ႈၼႆႉ တႆးႁဝ်းၶႃႈၼႆႉ တိုၼ်းၼမ်ၼႃႇ။ ဢၼ်ၼၼ်ႉၵေႃႈ ႁဝ်းၶႃႈလူဝ်ႇမႄးတႄႉတႄႉၶႃႈ။ လွင်ႈယုပ်ႈယွမ်းႁဝ်း လွင်ႈၶီႈၵႄႉၵၼ်၊ လွင်ႈသႄႉၼႄးၵၼ်၊ ဢၼ်ၶီႈၵႄႉၵၼ် သႄႉၼႄးၵၼ် ဝႃႈၵၼ်ၸိူင်ႉၼႆ ႁဝ်းၶႃႈဢမ်ႇလႆႈသင်ၶႃႈ၊ ႁဝ်းၶႃႈသုမ်းၶႃႈ။ ႁဝ်းၶႃႈလူဝ်ႇမႄးၵၼ်ၶႃႈ၊ ႁဝ်းၶႃႈလူဝ်ႇမႄးၵၼ်ၼမ်ၼမ်။ ႁဝ်းမီးမႃႇၼတေႃႇၵၼ်၊ ၵဝ်ၶႂ်ႈၵျႃႉ မႂ်းၶႂ်ႈၵျႃႉ၊ ၵဝ်ၵျႃႉ မႂ်းၵျႃႉ၊ တီႈတႄႉမၼ်းၼႆႉ ၽႂ်ဢမ်ႇၵျႃႉၵေႃႈၶႃႈ၊ ပေႃးႁဝ်းၶႃႈဢမ်ႇလႆႈဝၢၼ်ႈလႆႈမိူင်းႁဝ်း ပေႃးႁဝ်းၽွမ်ႉႁူမ်ႈၵၼ်ၼႆႉ ႁဝ်းယုၵ်ႉယွင်ႈၵၼ်ၼႃႇ၊ ႁဝ်းပၼ်ႁႅင်းၵၼ်ၼႃႇ၊ ႁဝ်းဝူၼ်ႉမႄးၵၼ်ၼႃႇ၊ ႁဝ်းႁၵ်ႉၵၼ်ၼႃႇ၊ ႁဝ်းၽွမ်ႉၵၼ် ပေႃးၼႆ ၸိူဝ်ႉၸၢတ်ႈႁဝ်းၶႃႈ ၶိုၼ်ႈယႂ်ႇမႂ်ႇသုင်။ ဢၼ်ၼၼ်ႉၵေႃႈ ႁဝ်းဢွၼ်ၵၼ်ၵျႃႉတင်းမူတ်း။ ဢၼ်ၼၼ်ႉ ႁဝ်းၶႃႈလူဝ်ႇမႄးၵၼ် လွင်ႈသႄႉၼႄးၵၼ်။ ႁဝ်းၶႃႈလူဝ်ႇမႄးပၢႆးဝူၼ်ႉႁဝ်းၶႃႈ ဝၼ်းမိူဝ်ႈၼႆႉ။ ပၢႆးဝူၼ်ႉၼႂ်းၵမ်ႇၽႃႇ ဝၼ်းမိူဝ်ႈၼႆႉ ပိူၼ်ႈၵေႃႈလႅၵ်ႈလၢႆႈၼမ်ၼႃႇယဝ်ႉၶႃႈ၊ လႅၵ်ႈလၢႆႈၼမ်ၼႃႇ။ ပေႃးၶႃႈဢမ်ႇလႅၵ်ႈလၢႆႈ တေဢမ်ႇလႆႈ။ တေၵေႃႈၵမ်း ၶႃႈ မႂ်ႇသုင်ၶႃႈ။ ၵမ်းၵေႃႈ ႁဝ်းၶႃႈၵေႃႈ တေမီးတင်းၶေႃႈထၢမ် ဢၼ်တီႈပီႈၼွင်ႉႁဝ်းၶဝ် ၶွမ်ႇမႅၼ်ႉမႃးလႄႈ ထၢမ်မႃးလႄႈသင် ႁဝ်းၶႃႈၵေႃႈ တေထၢမ်ပၼ်တီႈႁူဝ်ပဝ်ႈလူင်ႁဝ်းၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းၶႃႈတေၵိုတ်းလိုဝ်ႈဝႆႉၶျူင်ႈၼိုင်ႈ ၼႂ်းတွၼ်ႈၼႆႉ ၵမ်းၼိုင်ႈမႃးၼႆႉၵေႃႈ ၵိုတ်းလိုဝ်ႈမွၵ်ႈ 2-3 ၼႃးထီးၼႆႉၵေႃႈ ႁဝ်းၶႃႈၶိုၼ်းမႃးႁူပ်ႉထူပ်းၵၼ်ထႅင်ႈၵမ်းၼိုင်ႈၶႃႈ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ။ ႁဝ်းၶႃႈၵေႃႈ ၶိုၼ်းမႃးႁူပ်ႉထူပ်းၵၼ်ၶိုၼ်း ၼႂ်းလၢႆးၵၢၼ်မီးႁၵ်ႉၽွမ်ႉၸႂ်ႁဝ်းၶႃႈၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၼႆႉၵေႃႈ ႁူဝ်ပဝ်ႈလူင်ႁဝ်းၶႃႈၵေႃႈ လႆႈသပ်းလႅင်းၼႄၵႂႃႇတင်းၼမ် ၵဵဝ်ႇၵပ်းလူၺ်ႈၵၢၼ်လုၵ်ႉၽိုၼ်ႉလႄႈသင် ၵၢၼ်မိူင်းလႄႈသင် ဢၼ်ႁဝ်းၶႃႈ တေလႆႈတေႃႇသူႈၵႂႃႇ ဝၼ်းမိူဝ်းၼႃႈထႅင်ႈ တင်းၼမ် မီးၸိူင်ႉႁိုဝ်ၼႆၵေႃႈ ယွၼ်းၽဵၼ်ႇမွၵ်ႇဢဝ် ႁူဝ်ပဝ်ႈလူင်ႁဝ်းၶႃႈ သိုပ်ႇသပ်းလႅင်းၶႃႈ။ ဢၢႆႈသိုပ်ႇထႅင်ႈဢိတ်းၼေႃႈ။ မႃးၵႃႈၼႆႉ လႆႈလၢတ်ႈၵႂႃႇၼမ်ၼႃႇ။ ဢၼ်ႁဝ်းၶႃႈ လူဝ်ႇလႆႈႁဵတ်းၵႂႃႇၶၢဝ်းတၢင်းၼႃႈၼႆႉ ပေႃးၶႃႈၶႂ်ႈပူၼ်ႉၸၢတ်ႈပၢၼ်ၶီႈၶႃႈယူႇ ပေႃးၼႆ ၶႃႈၶႂ်ႈပၼ်တၢင်းႁၼ်ထိုင်ဝႃႈ ၼိုင်ႈၼႆႉ ႁဝ်းၵေႃႈလူဝ်ႇမီးပၢႆးဝူၼ်ႉႁဝ်း ႁႂ်ႈၶၢမ်ႈပူၼ်ႉလွၵ်းၽူႈၶဵၼ်။ ႁဝ်းၵေႃႈလူဝ်ႇမီးပၢႆးဝူၼ်ႉႁဝ်း ႁႂ်ႈၶၢမ်ႈပူၼ်ႉလွၵ်းၽူႈၶဵၼ်လႆႈ။ ၵၢၼ်ပူၼ်ႉမႃးၼႆႉ ၵၢၼ်လၢႆးလုၵ်ႉၽိုၼ်ႉႁဝ်းၵေႃႈလီ၊ ၵၢၼ်မိူင်းႁဝ်းၶႃႈၵေႃႈလီ၊ ႁဝ်းၶၢမ်ႈပူၼ်ႉလွၵ်းၽူႈၶဵၼ်လႆႈသေပွၵ်ႈ။ ၵေႃႈဢဝ်လႅၼ်ႈၶိုၼ်းၸွမ်းၵူၼ်းၽူႈၶဵၼ်တိၵ်းတိၵ်း။ ပႃႇတီႇၶႅၼ်းၼႃႇ ပႃႇတီႇၼႆႉ လႆႈလႅၼ်ႈၸွမ်းၵူၼ်းၽူႈၶဵၼ်တိၵ်းတိၵ်းၼႆႉ၊ လႅၼ်ႈၸွမ်းလွၵ်းမၢၼ်ႈၼႆႉ။ ပႃႇတီႇဢၼ်ပဵၼ်ၶွင်မၼ်းမိူဝ်ႈၼႆႉ ႁဝ်းၶႃႈပၼ်ၶၼႅၼ်းသဵင်မွၵ်ႈၵႃႈႁိုဝ်ၵေႃႈ မၼ်းၵေႃႈတေဢမ်ႇၸၢင်ႈႁဵတ်းသင် ဢမ်ႇၸၢင်ႈပေႉလႆႈၽူႈၶဵၼ်။ ၵွပ်ႈၼႆလႄႈ ၵၢၼ်ၼႆႉ ႁဝ်းၶႃႈလူဝ်ႇႁႂ်ႈၶၢမ်ႈပူၼ်ႉလွၵ်းၽူႈၶဵၼ်လႆႈ။ လိူဝ်ၵၢၼ်လၢႆးလုၵ်ႉၽိုၼ်ႉႁဝ်းၵေႃႈ ၶၢဝ်းတၢင်း 60 ပီပၢႆ ၵဝ်ၶႃႈမႃးႁဵတ်းသိုၵ်းၼႆႉ 1976 ဝၼ်းမိူဝ်ႈၼႆႉလႆႈ 42 ပီ။ ၵဝ်ၶႃႈၸွမ်းၵူၼ်းပိူၼ်ႈမႃး ၶၢဝ်းတၢင်း 22 ပီ။ MTA ၶႃႈ ၵဝ်ၶႃႈဢမ်ႇၶႃႈလႄႈ ၶိုၼ်းမႃးႁဵတ်းဝၼ်းမိူဝ်ႈၼႆႉၼႆႉ ၵဝ်ၶႃႈဢမ်ႇမီးယိူင်းဢၢၼ်းတႃႇတေတင်ႈမုၵ်ႉၸုမ်းႁင်းၶေႃၸိူင်ႉၼႆ၊ ယိူင်းဢၢၼ်းတႃႇတေ တႆးတေႃႇတႆးၽေႃႉႁူမ်ႈၵၼ် ၶိုၼ်းၵႂႃႇ မိူင်းတႆးပွတ်းႁွင်ႇ။ ထၢင်ႇဝႃႈ ဢေႃႇတူဝ်ႇမႅတ်ႉတိၵ်ႉလႄႈ ဢမ်ႇတၢင်ႇလူဝ်ႇႁွင်ႉ ဢမ်ႇတၢင်ႇလူဝ်ႇႁွင်ႉလွင်ႈၽေႃႉႁူမ်ႈ ဢဝ်တႆးၵၢၼ်ႁႃၵၼ်မႃး ၵူၺ်းႁဝ်းၶႃႈဢမ်ႇၽေႃႉႁူမ်ႈၵၼ်လႆႈ။ ဢၼ်ၼႆႉပဵၼ်လွင်ႈယုပ်ႈယွမ်းႁဝ်းၶႃႈတႄႉတႄႉ။ လုၵ်ႉၽိုၼ်ႉမႃး ၶၢဝ်းတၢင်းႁဝ်း 60 ပီ ဢဵၼ်ႁႅင်းယႂ်ႇၼႆၵေႃႈ ပေႃးဝႃႈ ထူပ်းတၢင်းယၢပ်ႇၽိုတ်ႇမႃးၵေႃႈလီ ၽိတ်းၵၼ်မႃးၵေႃႈလီ ၵၢၼ်ၵႂႃႇၸိူဝ်းၶုၼ်ၽူႈၶဵၼ်တိၵ်းတိၵ်း။ ဢၼ်ၼႆႉ ႁဝ်းၶႃႈဢမ်ႇပူၼ်ႉလွၵ်းၵၢၼ်မိူင်းၽူႈၶဵၼ်။ ၵွပ်ႈၼႆ ၼင်ႇႁိုဝ်ႁဝ်းၶႃႈတေၶၢမ်ႈပူၼ်ႉလွၵ်းၽူႈၶဵၼ်ၼၼ်ႉ ႁဝ်းၵေႃႈလူဝ်ႇမီးလႅၵ်ႈပၢႆးဝူၼ်ႉယဝ်ႉ။ ဢၼ်ၼႆႉဢၼ်ၼိုင်ႈ။ သွင်ၼႆႉ ႁဝ်းၵေႃႈလူဝ်ႇႁတ်းႁၢၼ်၊ ႁဝ်းၵေႃႈလူဝ်ႇႁတ်းသူႈၶႃႈ ဝၼ်းမိူဝ်ႈၼႆႉ၊ ႁဝ်းလူဝ်ႇႁတ်းတေႃႇသူႈၶႃႈ ဝၼ်းမိူဝ်ႈၼႆႉ။ ဢမ်ႇဝႃႈၵၢၼ်သိုၵ်း ဢမ်ႇဝႃႈတၢင်းၵၢၼ်မိူင်း ဢမ်ႇဝႃႈတၢင်းၵၢၼ်ၸိူဝ်ႉၸၢတ်ႈ ၵူႈမဵဝ်းမဵဝ်း ႁဝ်းၵေႃႈႁတ်းတေႃႇသူႈၶႃႈ ဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈသင်ဢႃႈ ပေႃးတုၵ်ႉၶမႃး တုၵ်ႉၶၵၼ်တင်းမိူင်းၶႃႈလူး။ ၶၼ်ၼၼ်ႉၶႃႈၼႃႇ ဢၼ်ပဵၼ်ၶွင်ဝၼ်းမိူဝ်ႈၼႆႉ ႁဝ်းၶႃႈလႆႈၶၢမ်ႇတၢမ်ႇမၼ်းမွၵ်ႈၵႃႈႁိုဝ်။ ပေႃးၶႃႈဢမ်ႇႁတ်းႁၢၼ်ပိူၼ်ႈၼႆ ပိူၼ်ႈပဵၼ်ၸဝ်ႈ ႁဝ်းပဵၼ်ၶႃႈ ႁဝ်းၵုမ်ႇၵူဝ်ဢေႃႈ။ ပိူၼ်ႈဢဝ် 17/1 လွၵ်ႇၵေႃႈ ႁဝ်းၵေႃႈၵူဝ်ဢေႃႈ။ ႁဝ်းဢမ်ႇႁတ်းၵႂႃႇၸူးၵၼ်ႁေ ဢၼ်ၼၼ်ႉၵေႃႈ ႁဝ်းၶႃႈသုမ်းမႃးၶႃႈ။ သၢမ်ၼႆႉ ႁဝ်းၶႃႈလူဝ်ႇႁဵတ်းႁႂ်ႈမီးႁႅင်းၼႃႇ။ ဢဵၼ်ႁႅင်းၵူၼ်းမိူင်းၼႆႉ လမ်ႇလွင်ႈသေပိူၼ်ႈၶႃႈ။ ၼႂ်းၵၢၼ်လုၵ်ႉၽိုၼ်ႉၼႆႉ မၼ်းဢမ်ႇၸႂ်ႈဝႃႈ ယိပ်းၵွင်ႈႁႂ်ႈလႆႈလုၵ်ႉၽိုၼ်ႉမဵဝ်းလဵဝ်ၵၼ်ယဝ်ႉ။ ၵၢၼ်လၢႆးလုၵ်ႉၽိုၼ်ႉဝႃႈ မၼ်းမီးလၢႆမဵဝ်း၊ မိူင်းပိူၼ်ႈၵေႃႈႁဵတ်းမႃး ယိပ်းၵွင်ႈႁႂ်ႈတေႃႇသူႈ ၶဝ်ႈပႂ်ႉတိုၵ်း ဢဵၼ်ႁႅင်းၵူၼ်းမိူင်း လုၵ်ႉၼႄၵၢင်ၸႂ် ၶဝ်ႈပႂ်ႉတိုၵ်း ၶဝ်ႈပႂ်ႉတိုၵ်းၼင်ႇငမ်းယဵၼ် ဢဝ်ၵၢၼ်ၸိူဝ်ႉၸၢတ်ႈႁႂ်ႈၶဝ်ႈပႂ်ႉတိုၵ်း။ ၸိူဝ်းၼႆႉ ၵၢၼ်ၶဝ်ႈပႂ်ႉတိုၵ်းၼႆႉ မၼ်းမီးလၢႆမဵဝ်းၼႃႇ။ ႁႂ်ႈႁဝ်းၶႃႈ လူဝ်ႇမီးႁႅင်း။ သီႇ ၵူၼ်းမိူင်းတႆးၵူႈၵေႃႉ လူဝ်ႇပွင်ႇၸႂ်ဢဝ်ပုၼ်ႈၽွၼ်း ၵေႃႉတီႈၵေႃႉတၢင်း။ ၵူၼ်းမိူင်းတႆးႁဝ်း ႁဝ်းလူဝ်ႇပွင်ႇၸႂ်ၵၢၼ်ၸိူဝ်ႉၸၢတ်ႈႁေ ဢဝ်ပုၼ်ႈၽွၼ်း ၵေႃႉတီႈၵေႃႉတၢင်း။ ၵူၺ်းၵႃႈ ႁဝ်းၶႃႈဢမ်ႇလူဝ်ႇၵႂႃႇသဵင်ႈၼႄၵၼ်၊ ႁဝ်းၶႃႈလူဝ်ႇပၼ်ႁႅင်းၵၼ် ၵမ်ႉၵၼ်ၼႃႇ။ ဢၼ်ပူၼ်ႉမႃးၼႆႉ မိူဝ်ႈလဵဝ်ၼႆႉ ႁဝ်းၶႃႈသမ်ႉပဵၼ်ၸိူင်ႉၼၼ်၊ ႁဵတ်းမုၵ်ႉၸုမ်းမွၼ်ႇ မုၵ်ႉၸုမ်းဢိတ်း ၵေႃႈသမ်ႉၶႂ်ႈၶီႈၶဵင်ႇၵၼ်၊ သမ်ႉၶိုၼ်းၵႂႃႇသဵင်ႈၼႄၵၼ်။ ယွၼ်ႉပိူဝ်ႈသုၼ်ႇတူဝ် ယွၼ်ႉပိူဝ်ႈငိုၼ်းတွင်း ယွၼ်ႉပိူဝ်ႈငူပ်ႉ NGO ၸိူဝ်းၼၼ်ႉၵေႃႈ ႁဝ်းၶႃႈၽိတ်းၵၼ်မႃးၵေႃႈမီးၶႃႈ။ ၸိူဝ်းၼႆႉ ႁဝ်းၶႃႈႁၼ်ၵႅပ်ႈတူၺ်းၵႅပ်ႈၵၼ်ၼႃႇ။ ပေႃးၸိူင်ႉၼၼ်လႄႈ ၽႂ်ၵေႃႈဢမ်ႇဢွင်ႇၶႃႈ။ ႁဝ်းၵေႃႈလူဝ်ႇတူၺ်းၵႂၢင်ႈ ႁၼ်ၵႂၢင်ႈတေႃႇၵၼ်။ ႁႃႈ တႆးယႃႉတႆး၊ တႆးယႃႉတႆး ၼွၼ်ၼႂ်းၼိူဝ်ႉၸိူဝ်းၼႆႉ ႁဝ်းၶႃႈယႃႇႁႂ်ႈမီး။ ဢဝ်ၸေႇတၼႃႇဢၼ်ပွမ် ဢဝ်ၶေႃႈဢၢင်ႈဝႆႉႁဵတ်းၵၢၼ်ၸိူဝ်ႉၸၢတ်ႈ ၵမ်းလိုၼ်းမႃးတႄႉ ပဵၼ်ၵၢၼ်သုၼ်ႇတူဝ်။ ဢၼ်ၸိူဝ်းၼႆႉ ႁဝ်းၶႃႈယႃႇပေႁႂ်ႈမီး။ ႁဝ်းၶႃႈလူဝ်ႇမူၼ်ႉမႄး။ ပေႃးၶႃႈဝူၼ်ႉမႄးလႆႈႁႃႈဢၼ်ၼႆႉ ပေႃးၼႆ တႆးယႃႉတႆးဝႃႈ ဢဝ်ၵၢၼ်ၸိူဝ်ႉၸၢတ်ႈ ဢၼ်ပွမ်ႁေလႄႈ ႁဵတ်းၵၢၼ်ဢၼ်ၸိူဝ်းၼႆႉ ႁဝ်းၶႃႈယႃႇႁႂ်ႈမီး။ ပေႃးႁဝ်းၶႃႈဝူၼ်ႉမႄးလႆႈ ထီႇႁႃႈဢၼ်ၼႆႉ ၶႃႈႁၼ်ထိုင်ဝႃႈ ၵၢၼ်ၸိူဝ်ႉၸၢတ်ႈႁဝ်းၶႃႈၼႆႉ ႁဝ်းၶႃႈတေမႄးၵႂႃႇလႆႈတင်းၼမ်။ မိူဝ်ႈလဵဝ် ၸိူဝ်ႉၸၢတ်ႈႁဝ်းၶႃႈၼႆႉ မၼ်းလႅဝ်လီၼႃႇၶႃႈ။ မၢင်ၵေႃႉႁူႉၵေႃႉတၢင်း ၵဝ်သႄႉမႂ်း မႂ်းသႄႉၵဝ်၊ ၵဝ်ဝႃႈမႂ်း မႂ်းဝႃႈၵဝ်။ ၽွၼ်းငၢၼ်းဢၼ်ႁဵတ်းဢွၵ်ႇမႃးတႄႉတႄႉ ႁဝ်းဢမ်ႇမီးသင်။ ၽူႈၶဵၼ်ၼႆႉ ၵိၼ်ၵႂႃႇ ၵိၼ်ၵႂႃႇတိၵ်းတိၵ်း၊ ထုၵ်ႇလွၵ်းၽူႈၶဵၼ်ၵႂႃႇတိၵ်းတိၵ်း။ ဢၼ်ၼႆႉၵေႃႈ ႁဝ်းလီႁူႉတူဝ်ယဝ်ႉ တႆးႁဝ်းၵူႈတီႈတီႈ ၸိူဝ်ႉၸၢတ်ႈႁဝ်းၵူႈတီႈ ႁဝ်းၶႃႈလီႁူႉတူဝ်ယဝ်ႉ။ ပေႃးႁဝ်းၶႃႈႁၵ်ႉၽႅၼ်ႇလိၼ်ႁဝ်း ႁဝ်းႁၵ်ႉၸိူဝ်ႉၸၢတ်ႈႁဝ်းယူႇတႄႉဝႃႈၼႆ ႁဝ်းၶႃႈလီဝူၼ်ႉမႄးပၢႆးဝူၼ်ႉႁဝ်းယဝ်ႉၼႆ မိူဝ်ႈၼႆႉတႄႉ ၶႃႈႁဝ်းၶႂ်ႈလၢတ်ႈၼႄၸိူင်ႉၼႆ။ ၶႃႈ သူၶႃႈ သိုပ်ႇတေႃႇၵႂႃႇၼႆႉၵေႃႈ တေမီးၵႂၢမ်းထၢမ် တီႈဢၼ်ပီႈၼွင်ႉႁဝ်းၶႃႈထၢမ်မႃးၶႃႈၼေႃႈ။ မိူဝ်ႈပူၼ်ႉမႃးၵေႃႈလီ ၵေႃႈထၢမ်မႃး မၼ်းမီးယူႇၼႂ်းၶွမ်းမႅၼ်ႉ ႁဝ်းၵေႃႈလၵ်းလၵ်းလူင်းမၼ်းၶႃႈၼေႃႈ တေမီးယူႇႁႃႈဢၼ်။ ယွၼ်ႉပိူဝ်ႈဝႃႈ မိူဝ်ႈၼႂ်းလိူၼ်ပူၼ်ႉမႃးၼႆႉၵေႃႈ မီးငဝ်းလၢႆးၵၢၼ်မိူင်း ဢၼ်တီႈ တွၼ်ႈတီႈၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈ လႆႈထၢမ်ၵၢင်ၸႂ်ဝႆႉဝႃႈ တွၼ်ႈၽၢတ်ႇဢွၵ်ႇလႄႈ ဢမ်ႇၽၢတ်ႇဢွၵ်ႇ ၵဵဝ်ႇၵပ်းလူၺ်ႈလွင်ႈၸိူဝ်းၼႆႉၵေႃႈ လႆႈထၢမ်ၵၢင်ၸႂ်ဝႆႉ တီႈပီႈၼွင်ႉၵူၼ်းမိူင်းႁဝ်းၶႃႈၵေႃႈမီးၼႆလႄႈ မီးၵူၼ်းတွင်ႈထၢမ်ၶဝ်ႈမႃးၶႃႈၼေႃႈ။ မႂ်ႇသုင်ၶႃႈ ၶႃႈၶႂ်ႈယွၼ်းထၢမ်ဝႃႈ ပေႃးၽၢတ်ႇဢွၵ်ႇ ဢဵၼ်ႁႅင်းႁဝ်းၶႃႈ သမ်ႉၽွမ်ႉယဝ်ႉၵႃႈႁိုဝ်ၼႆၶႃႈဝႃႈ။ ပေႃးဢမ်ႇၽၢတ်ႇဢွၵ်ႇ ႁဝ်းၶႃႈသမ်ႉတေယူႇၸွမ်းၵၼ်ၸိူင်ႉႁိုဝ်ၶႃႈၼႆၶႃႈ။ ဢၼ်ၼႆႉမၼ်းပဵၼ်ၶေႃႈထၢမ်ဢၼ်ၼိုင်ႈ တီႈၵူၼ်းမိူင်းႁဝ်းၶႃႈ။ ဢၼ်ၼႆႉ ပီႈၼွင်ႉၵူၼ်းမိူင်းႁဝ်း လူဝ်ႇပွင်ႇၸႂ်ဝႆႉၼႃႇ။ ၶေႃႈထၢမ်ဢၼ်ၼႆႉၼႆႉ ႁဵတ်းသင်လႄႈ ၵဝ်ၶႃႈထၢမ်ၼႆ ၵွပ်ႈပိူဝ်ႈဝႃႈ ပူဝ်ႇၶျူၵ်ႉမူးၵျီး မိၼ်းဢွင်ႇလႅင်ႇၼႆႉ သႂ်ႇဝႆႉႁူဝ်ၶေႃႈဢုပ်ႇဢူဝ်း တေဢမ်ႇလႆႈၽၢတ်ႇဢွၵ်ႇ မႃးၶွႆႈထွတ်ႈယႃႉ မီးႁူဝ်ၶေႃႈဝႆႉဢၼ်ၼႆႉ။ ၼႂ်းဢုပတေႇ 2008 ၼၼ်ႉၵေႃႈ သမ်ႉမီးဝႆႉ ၵေႃႈမီးဝႆႉၸိူင်ႉၼၼ်ၼၼ်ႉလႄႈ ၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈ လူင်းလၢႆးမိုဝ်း NCA တီႈဢုပ်ႇဢူဝ်းၵၢၼ်မိူင်း ၼိူဝ်ၽိူၼ်ၵၢၼ်မိူင်းၼႆႉ ၼႆႉၶမ်ၵၼ်ဝႆႉၼႃႇ။ မၼ်းၶမ်ၵၼ်ဝႆႉၸိူင်ႉႁိုဝ်ၼႆ လွင်ႈၽၢတ်ႇဢွၵ်ႇ ဢမ်ႇၽၢတ်ႇဢွၵ်ႇၼႆႉ ၵွပ်ႈပိူဝ်ႈၸိူင်ႉၼႆ မၼ်းၵဵဝ်ႇၵပ်းလွင်ႈၵူၼ်းမိူင်းၵူႈၵေႃႉ မၼ်းၵဵဝ်ႇၵပ်းလွင်ႈၵၢၼ်မိူင်းဢႃႈ။ ႁဝ်းၶႃႈႁူပ်ႉထူပ်းၵူၼ်းမိူင်း လွတ်ႈလွတ်ႈလႅဝ်းလႅဝ်းၵေႃႈ တပ်ႉမတေႃႇၵေႃႈ ၵႂႃႇၸွမ်းႁၢမ်ႈ ဢမ်ႇပၼ်ႁူပ်ႉ။ ဢႅၼ်ႇတီႇႁဝ်းၶႃႈၵေႃႈ ဢမ်ႇၸၢင်ႈလႆႈႁဵတ်း။ ၵွပ်ႈပိူဝ်ႈဝႃႈ ႁဝ်းဢမ်ႇလႆႈထၢမ်ၵၢင်ၸႂ်ၵူၼ်းမိူင်းလႄႈ ၶႃႈႁဝ်းၵေႃႈ ဢမ်ႇၸၢင်ႈပၼ်ၶေႃႈတႅပ်းတတ်းတီႈတပ်ႉမတေႃႇၶဝ်။ ၵွပ်ႈပိူဝ်ႈသင်ဢႃႈ ၵဝ်ၶႃႈဢမ်ႇၸႂ်ႈတၢင်တူဝ်ၵူၼ်းမိူင်းလႆႈတင်းသဵင်ႈ၊ ၵဝ်ၶႃႈတၢင်လႆႈ တၢင်တူဝ်လႆႈ ၶွင်ႇသီႇဢဝ်ၶိုၼ်းၸိုင်ႈတႆးၵူၺ်းၵၼ်။ ၵွပ်ႈၼႆလႄႈ ထၢမ်ၶိုၼ်းၵူၼ်းမိူင်းဝႃႈ ႁႂ်ႈၵူၼ်းမိူင်းႁဝ်းဢွၵ်ႇပၢႆးဝူၼ်ႉဝႃႈ တေၽၢတ်ႇဢွၵ်ႇ လႄႈ ဢမ်ႇၽၢတ်ႇဢွၵ်ႇ။ ဢၼ်ဝႃႈၼႆႉ ၶႂ်ႈလႆႈၶိုၼ်းသွင်ဢၼ်။ ပေႃးမႃးၼပ်ႉတူၺ်း 1947 ၼႆႉ ႁဝ်းမီးသုၼ်ႇၽၢတ်ႇဢွၵ်ႇၼႆႉ ႁဝ်းၶႃႈမႃးတူၺ်းၵၼ် ႁဝ်းၶႃႈမီးသုၼ်ႇၽၢတ်ႇဢွၵ်ႇ မိူင်းတႆးၼႆႉ ပိူဝ်ႈႁဝ်းၶႂ်ႈၽၢတ်ႇဢွၵ်ႇ။ ၵူၺ်းမိူဝ်ႈၼႆႉ ႁဝ်းဢုပ်ႇၵၢၼ်မိူင်းၵၼ် မၼ်းမိူဝ်ႈၼႆႉ ႁဝ်းပႆႇလႆႈလၢတ်ႈလွင်ႈၽၢတ်ႇဢွၵ်ႇၶႃႈ။ ႁဝ်းပႆႇလႆႈယွၼ်းဝႃႈ ႁဝ်းတေၽၢတ်ႇဢွၵ်ႇ။ ႁဝ်းၶႃႈယွၼ်းဝႆႉယဝ်ႉဢႃႈ ႁႂ်ႈပဵၼ်ၾႅတ်ႇတရႄႇတီႇမူဝ်ႇၶရေႇသီႇ ဢၼ်ၼႆႉ။ ၵူၺ်းၵႃႈ တပ်ႉမတေႃႇသမ်ႉ မႃးသႂ်ႇၶေႃႈၼႆႉလႄႈ ၵၢၼ်မိူင်းႁဝ်းၶႃႈ ၶမ်ၵၼ်ဝႆႉၶႃႈ ဝၼ်းမိူဝ်ႈၼႆႉ။ ၵွပ်ႈၼႆ ၶႂ်ႈၵူၼ်းမိူင်းႁဝ်းၶႃႈ ႁူႉဝႆႉဝႃႈ ႁဝ်းၶႃႈတေၽၢတ်ႇဢွၵ်ႇၼႆႉ ႁဝ်းၶႃႈတေႁပ်ႉၼႆႉ လွင်ႈဝႃႈတေဢမ်ႇလႆႈၽၢတ်ႇၼႆႉ ႁဝ်းၶႃႈတေဢမ်ႇႁပ်ႉၼႆႉ သွင်ဢၼ်ၼႆႉၵူၺ်း။ ႁဝ်းၶႃႈတေၽၢတ်ႇဢွၵ်ႇၼႆႉ ႁႅင်းႁဝ်းပေႃးႁႃႉ ပေႃးႁႃႉၼႆႉ ဢၼ်ၼၼ်ႉၼႆႉ ဝၼ်းမိူဝ်ႈၼႆႉၼႆႉ ၵဝ်ၶႃႈဢမ်ႇပႆႇၸၢင်ႈသၢင်ႈလၢင်း။ ၵွပ်ႈပိူဝ်ႈၼႆ မၼ်းယူႇတီႈၵၢင်ၸႂ်တီႈၵူၼ်းမိူင်းႁဝ်းဝႃႈ ႁဝ်းၶႂ်ႈႁဵတ်းၸိူင်ႉႁိုဝ် ႁဝ်းၶႂ်ႈၽၢတ်ႇဢွၵ်ႇၼႆႉ ႁဝ်းတေဢမ်ႇၽၢတ်ႇဢွၵ်ႇၼႄႇ၊ ႁဝ်းတေႁဵတ်းပဵၼ်ၾႅတ်ႇတရႄႇၵႂႃႇၼႆ ႁႂ်ႈလႆႈသုၼ်ႇတႅပ်းတတ်းႁင်းၶေႃ၊ မိူင်းတႆးၵေႃႈ ႁႂ်ႈမီးသုၼ်ႇတႅပ်းတတ်းႁင်းၶေႃၼႆ ဝႃႈၸိူင်ႉၼႆ။ လွင်ႈၸိူဝ်းၼႆႉၵေႃႈ ပိူင်ၾႅတ်ႇတရႄႇ ဝၼ်းၼႆႉ မၼ်းႁႄႉၵင်ႈလွင်ႈၽၢတ်ႇဢွၵ်ႇဝႆႉဢႃႈ။ ၵွႆးၶႃႈ ႁႂ်ႈပီႈၼွင်ႉၵူၼ်းမိူင်းႁဝ်းၶႃႈ ဢွၼ်ၵၼ်လဵပ်ႈႁဵၼ်းပိူင်ၾႅတ်ႇတရႄႇလီလီ။ မိူင်းတႆးႁဝ်းၶႃႈၼႆႉ ပဵၼ်ၾႅတ်ႇတရႄႇမႃးတလွတ်ႇ တႄႇမိူဝ်ႈပၢၼ်ၸဝ်ႈၾႃႉၶဝ်မႃး။ မိူဝ်ႈ 1961 ၼၼ်ႉၵေႃႈ ၵူၼ်းလူင်တႆးႁဝ်း ႁၢင်ႈႁႅၼ်းဝႆႉ မူႇၾႅတ်ႇတရႄႇဝႆႉ။ ၵွပ်ႈဝႃႈ ၵူၼ်းလူင်တႆးႁဝ်း ႁၢင်ႈႁႅၼ်းမူႇၾႅတ်ႇတရႄႇ၊ ၾႅတ်ႇတရႄႇၼႆႉ ပဵၼ်တႃႇၽၢတ်ႇဢွၵ်ႇဢႃႈၼႆ ၼေႇဝိၼ်း ႁၼ်ၽိတ်းၸိူင်ႉၼႆသေလႄႈ ၶဝ်ဢမ်ႇၵူဝ်ပူၼ်ႉတီႈၼႃႇသေလႄႈ ၶဝ်သိမ်းဢႃႇၼႃႇ။ ဝၼ်းမိူဝ်ႈၼႆႉၵေႃႈ တူဝ်ၼၼ်ႉၶႃႈ။ မႄႈၼွင်ႉလႅင်ဝႃႈ တေဢမ်ႇလႆႈၽၢတ်ႇဢွၵ်ႇဢႃႈၼႆ ႁႂ်ႈလႆႈပၼ်ဢႃႇမၶၢမ်ႇဢႃႈၼႆ ႁႂ်ႈလႆႈပၼ်ဢႃႇမၶၢမ်ႇဢႃႈၼႆ ၶဝ်ဢမ်ႇၸႂ်ႈဝႃႈ သိမ်းဢႃႇၼႃႇလူး။ ဢၼ်သိမ်းဢႃႇၼႃႇၼၼ်ႉ ပဵၼ်လူင်ပွင်ၸိုင်ႈသိုၵ်းမၢၼ်ႈလူး။ မိူင်းႁူမ်ႈတုမ် ဢၼ်ၶဝ်ယႃႉလႅဝ်ၼႆႉၵေႃႈ ပဵၼ်တပ်ႉသိုၵ်းမၢၼ်ႈၼေႃႈ။ 1962 ၼေႇဝိၼ်း ၶိုၼ်ႈသိမ်းဢႃႇၼႃႇၼႆႉ ပဵၼ်တပ်ႉသိုၵ်းမၢၼ်ႈၼေႃႈ။ မိူင်းႁူမ်ႈတုမ်ဝႃႈ တိုၵ်ႉပဵၼ်ပွမ်ဝႆႉၶႃႈ ဝၼ်းၼၼ်ႉ မၼ်းပႆႇဢၼ်တႄႉမၼ်းၵွၼ်ႇ။ ဢၼ်ၼၼ်ႉ ပီႈၼွင်ႉၵူၼ်းမိူင်းၶဝ် လူဝ်ႇလဵပ်ႈႁဵၼ်းပိုၼ်းဢၼ်ၼႆႉၶႃႈ။ ဢၼ်ၼၼ်ႉ ၵဝ်ၶႃႈမႃးပိုတ်ႇႁႄႉၵႂၢမ်းထၢမ် ႁႄႉထၢမ်သူၸဝ်ႈၼႆႉ ၶႂ်ႈႁႂ်ႈပီႈၼွင်ႉၵူၼ်းမိူင်းႁဝ်းဝူၼ်ႉၶႃႈ ဝၼ်းမိူဝ်ႈၼႆႉ။ ႁဝ်းၶႃႈတေဢုပ်ႇၵၢၼ်မိူင်းၵၼ်ၵႂႃႇတၢင်းၼႃႈၼႆႉ မၼ်းၶမ်ဝႆႉတူဝ်ၼႆႉ။ ပေႃးပီႈၼွင်ႉၵူၼ်းမိူင်းၶဝ်ဝႃႈ ႁဝ်းတိုၼ်းတေလႆႈၽၢတ်ႇဢွၵ်ႇၵၼ်ၼႆ တင်းမိူင်းလႆႈ ပေႃးၼႆၵေႃႈ ႁဝ်းၶႃႈဢမ်ႇလူဝ်ႇဢုပ်ႇဢဝ်ၼႃႇ။ ပေႃးၼႆ ႁဝ်းလူဝ်ႇၼႄၵၢင်ၸႂ် မိူၼ်ၼင်ႇမိူင်းသပဵၼ်ႇၶဝ် ပိူၼ်ႈၵေႃႈၼႄၵၢင်ၸႂ်လႆႈမႃးၶႃႈလူး။ ဢႅတ်ႉသ်တီႇမေႃႇၶဝ်ၸိူဝ်းၼႆႉ ပိူၼ်ႈတွတ်ႇၶႅပ်းၵၢင်ၸႂ် ပိူၼ်ႈလႆႈမႃးၶႃႈလူး မိူင်းၵွၼ်းၶေႃၶွင်ပိူၼ်ႈ။ မိူင်းတႆးႁဝ်းၶႃႈၵေႃႈ ႁဵတ်းလႆႈၶႃႈ။ ပိူဝ်ႈၵူၼ်းမိူင်းတႆးႁဝ်းၶႃႈ ၽွမ်ႉသဵင်ပဵင်းပၢၵ်ႇၵၼ်။ ၵူၺ်းၵႃႈ ၶႃႈမႃးတူၺ်းမိူဝ်ႈလဵဝ်ၼႆႉ ၵၢၼ်တေႃႇသူႈၶဝ် ၶႃႈထူပ်းမႃးၼႆႉ မီးဝၢၼ်ႈၼွၵ်ႈၼႃးပၢင်ႇၼႆႉၶႃႈ ၸႂ်ႁႅင်းၼၼ်ႉၼႆႉ တၢႆၵေႃႈၼမ် မၢတ်ႇၸဵပ်းၵေႃႈၼမ် တုၵ်ႉၶၵေႃႈၼမ်။ ပီႈၼွင်ႉၼႂ်းဝဵင်းႁဝ်းလႄႈ ၵိၼ်ဢုၼ်ႇ ၼွၼ်းလပ်းလီ ဢမ်ႇပေႃးၵႃႈႁိုဝ်ၶႃႈ။ ၽၢတ်ႇဢွၵ်ႇၼႆၵေႃႈလီ ဢမ်ႇၽၢတ်ႇဢွၵ်ႇ ယူႇၸွမ်းမၢၼ်ႈၵေႃႈလီ။ ၶႃႈထၢင်ႇလႆႈပဵၼ်ၸိူင်ႉၼႆၼႆႉ ၵွပ်ႈၼႆလႄႈ ၼႆဝႃႈ ၽၢတ်ႇဢွၵ်ႇ ဢမ်ႇၽၢတ်ႇဢွၵ်ႇၼႆႉ မိူဝ်ႈလဵဝ်ၼႆႉ ၽၢတ်ႇဢဝ်မီးႁႅင်းဢႃႈၼႆ။ ဢၼ်ၼႆႉ ၵဝ်ၶႃႈဢမ်ႇၸႂ်ႈဝႃႈ မီးယိူင်းဢၢၼ်းတႃႇတေၽၢတ်ႇဢွၵ်ႇဢေႃႈ။ မၼ်းဢမ်ႇၸႂ်ႈၶႃႈ။ ထၢမ်ၵၢင်ၸႂ်ၵူၼ်းမိူင်းၶႃႈ ဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈၵဝ်ၶႃႈၼႆႉ ဢမ်ႇတၢင်တူဝ်ၵူၼ်းမိူင်းလႂ်တင်းသဵင်ႈ၊ ၵဝ်ၶႃႈတၢင်တူဝ် RCN ၼႆၵူၺ်း။ ဢေႃႈၶႃႈ ပေႃးၼၼ်ၵေႃႈ တေလႆႈပွင်ႇၸႂ်ၵၼ်ၶႃႈၼေႃႈ။ ၸွမ်းၼင်ႇၶေႃႈထၢမ်မႃးလႄႈသင် ၼႂ်းၶွမ်ႇမႅၼ်ႉ ယဝ်ႉၵေႃႈ တီႈဢၼ်ႁဝ်းၶႃႈလႆႈလူင်းၽူဝ်းဝႆႉၶႃႈၼေႃႈ။ ဢၼ်ၼၼ်ႉၵေႃႈ တေပွင်ႇၸႂ်ၵၼ် ၵမ်ႈၽွင်ႈယဝ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ႁဝ်းၶႃႈၵေႃႈ ဢွၵ်ႇၶေႃႈပိုၼ်ၽၢဝ်ႇႁဝ်းၶႃႈ လၢႆလၢႆၶေႃႈ လၢႆၵမ်းယူႇၼႆၶႃႈ။ ပေႃးဝႃႈသင်ၸိူင်ႉဝႃႈ လဵပ်ႈႁဵၼ်းၼႆၵေႃႈ တေႁၼ်ၶေႃႈၸုၵ်းမၼ်ႈမုၵ်ႉၸုမ်းႁဝ်းၶႃႈၼႆၼေႃႈ။ ယဝ်ႉၵေႃႈ တီႈၼႂ်းၶေႃႈထၢမ်ၼႆႉၵေႃႈ ၶႃႈၵေႃႈတေၶုၵ်းပႆထၢမ်ၵႂႃႇ မၢင်ဢၼ်ၵေႃႈ မၼ်းၵေႃႈမိူၼ်မိူၼ်ၵၼ်လႄႈ ႁဝ်းၶႃႈတေၶုၵ်းပႆထၢမ်ၵႂႃႇၶိုၼ်း။ ထႅင်ႈၶေႃႈၼိုင်ႈၼႆၶႃႈ မႂ်ႇသုင်ၶႃႈ။ ၶႃႈၶႂ်ႈယွၼ်းထၢမ်ၸဝ်ႈ ဢၼ်မုၵ်ႉၸုမ်းသင်ႇၶႃႇၶဝ်ၸဝ်ႈ လၢႆလၢႆၸႄႈဝဵင်း တုၵ်းယွၼ်းႁႂ်ႈလႆႈဢုပ်ႇဢူဝ်းၵၼ် ၼႂ်းၶႄႇသွင်တပ်ႉသိုၵ်းၸိုင်ႈတႆးႁဝ်းၶႃႈၼၼ်ႉ ၸွင်ႇမီးလွင်ႈဢုပ်ႇဢူဝ်းၵၼ် ၶိုပ်ႈၼႃႈယူႇၶႃႈႁႃႉ ၼႆၶႃႈ။ ဢၼ်ၼႆႉၶေႃႈၼိုင်ႈၼႆႉ လွင်ႈၼႆႉၼႆႉ ၶဝ်ၶႃႈလႆႈတႅမ်ႈလိၵ်ႈတွပ်ႇပၼ်တီႈသင်ႇၶႃႇၶဝ်ၸဝ်ႈ။ ႁဝ်းၶႃႈႁၼ်လီ ဢၼ်သင်ႇၶႃႇပၼ်မႃး ဝႃႈႁႂ်ႈလႆႈဢုပ်ႇဢူဝ်းၵၼ်မႃးၼၼ်ႉ ႁဝ်းၶႃႈၵေႃႈလႆႈတႅမ်ႈလိၵ်ႈပၼ် တွပ်ႇပၼ်တီႈသင်ႇၶႃႇၶဝ်။ ၵၢၼ်ဢုပ်ႇဢူဝ်းၵၼ်ဝႃႈၼႆႉ မၼ်းမိူၼ်မၢဝ်ႇသၢဝ်ၶႃႈ။ မၢဝ်ႇၶႂ်ႈဢုပ်ႇဢူဝ်းၼႆ သၢဝ်ဢမ်ႇၶႂ်ႈဢုပ်ႇၼႆ ဢမ်ႇၸၢင်ႈႁႂ်ႈဢုပ်ႇၵၼ်ၶႃႈလူး၊ ဢမ်ႇၸၢင်ႈတႅင်ႇငၢၼ်းၵၼ်ၶႃႈ။ ဢၼ်ၼၼ်ႉၵေႃႈ ၶႂ်ႈၵူၼ်းမိူင်းႁဝ်းၶႃႈပွင်ႇၸႂ် ၶႃႈၶႂ်ႈတွပ်ႇပၼ်ၼႆ။ ဢေႃႈၶႃႈ ၼႆၶႃႈ ၵၢၼ်သွင်ၽၢႆႇ တပ်ႉသိုၵ်းႁဝ်းၶႃႈ ဢုပ်ႇဢူဝ်းၵၼ်ၼႆၼေႃႈ ႁဝ်းၶႃႈၵေႃႈ မီးတၢင်းၶတ်းၸႂ်ယူႇ ႁဝ်းၶႃႈၵေႃႈ ၶတ်းၸႂ်ၼႆၶႃႈ။ ထႅင်ႈၶေႃႈၼိုင်ႈၼႆၶႃႈ မႂ်ႇသုင်ၶႃႈ ၶႂ်ႈယွၼ်းထၢမ်ၸဝ်ႈဝႃႈ ပေႃးသိုၵ်းမၢၼ်ႈယႃႉလႅဝ် NCA ယဝ်ႉၼႆ လႆႈဝႃႈ လူဝ်ႇပိုတ်ႇပၢင်တိုၵ်းတေႃႇၵၼ်ၵူၺ်းယဝ်ႉၶႃႈႁႃႉ ၼႆၶႃႈ။ ဢၼ်ၼႆႉ ယွၼ်ႉပိူဝ်ႈဢိင်လူၺ်ႈငဝ်းလၢႆး ၶၢဝ်ႇငၢဝ်း ဢၼ်ၵိူတ်ႇၶိုၼ်ႈမႃးတၢင်းပျူႇႁႃႇ ဢၼ်တီႈသပ်းလႅင်းၼႄၵႂႃႇမိူဝ်ႈၵႆႈၼၼ်ႉၶႃႈ။ NCA ၼႆႉ ဢၼ်ပျူႇႁႃႇမူးၶဝ်လၢတ်ႈ တႄႇဢဝ် 17/1 ၼႆႉ ဢၼ်ၼၼ်ႉပဵၼ်ၵၢၼ်လွၵ်ႇၵၼ်ၼႆၶႃႈ။ မၼ်းဢမ်ႇၸႂ်ႈတြႃးဝၢင်းၶႃႈၼႃႇ၊ ႁႂ်ႈပီႈၼွင်ႉၵူၼ်းမိူင်းၶဝ် ယႃႇပေၵူဝ်။ ပေႃးၶဝ်ဢွၵ်ႇလဵၵ်ႈပိုၼ်ၽၢဝ်ႇ ဢွၵ်ႇၶေႃႈပိုၼ်ၽၢဝ်ႇ တြႃးဝၢင်းလႆႈၼႆႉ မိူၼ်ဝႃႈ NCA ၼႆႉလူႉၶႃႈ။ ပေႃး NCA လူႉၼႆ မႄႈႁၢင်ႈဢႃႈ မၼ်းလူဝ်ႇလႆႈယိုဝ်းၵၼ်ၼႆၶႃႈလႄႈ။ ပေႃး NCA လူႉၵေႃႈ ဢမ်ႇၸၢင်ႈလိူၵ်ႈၶႃႈ၊ လူဝ်ႇလႆႈယိုဝ်းၵၼ်ၼႆ၊ လူဝ်ႇလႆႈတိုၵ်းၵၼ်မိူၼ်ၵဝ်ႇၼၼ်ႉၶႃႈ။ ပေႃးတိုၵ်းၵၼ်မိူၼ်ၵဝ်ႇ ပေႃးၼႆ ဝၢၼ်ႈမိူင်းဝၼ်းမိူဝ်ႈၼႆႉ ပဵၼ်သင်ၶႃႈ ၼႂ်းမိူင်းမၢၼ်ႈ ၸီးပွႆးယေးၵေႃႈတူၵ်း၊ ၵမ်ႇၽႃႇၵေႃႈ ႁိပ်ႇငႅၼ်း၊ မိူၼ်ၼင်ႇ တပ်ႉသိုၵ်းမၢၼ်ႈၵေႃႈ မီးပၼ်ႁႃတင်းယၶႅင်ႇၼႆႉ ၵမ်ႇၽႃႇ ၽၢႆႇသုၼ်ႇလႆႈသုၼ်ႇပဵၼ်ၵူၼ်းၶဝ် မႃးတူၺ်းသွပ်ႇယူႇ၊ တေဢဝ်ၶဝ်ႈလုမ်းတြႃး ICC ယူႇ ၸႃႉၵႂႃႇၸိူဝ်းၼႆႉ ပဵၼ်ပၼ်ႁႃယႂ်ႇၶႃႈၼႆႉ။ ပေႃး NCA လူႉ ပေႃးၼႆၼႆႉ မိူင်းမၢၼ်ႈၵေႃႈလူႉၶႃႈ။ မုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉ ဢမ်ႇၶႂ်ႈႁႂ်ႈ NCA လူႉ။ ႁဝ်းၶႃႈၵေႃႈ တေႁဵတ်းၸွမ်း NCA ၼႆႉ။ ၵူၺ်း NCA ၼႆႉ ဝၼ်းမိူဝ်ႈၼႆႉၼႆႉ ၵၢၼ်မိူင်းမၼ်းၵႂႃႇလႆႈ ၵၢၼ်သိုၵ်းမၼ်းမီးပၼ်ႁႃၼႆႉ မၼ်းမီးယူႇသွင်လွင်ႈၶႃႈ။ လွင်ႈထီႉၼိုင်ႈၼႆႉ မခွဲထွက်ရ ၶႂ်ႈလႆႈႁပ်ႉ တခုတည်းသော တပ်မတော် ၶႂ်ႈလႆႈႁပ်ႉ ဢၼ်ၼႆႉၶႃႈ မၼ်းၶၢမ်ႇၵၼ် မၼ်းၸဝ်ႈၵၢၼ်မိူင်းၵေႃႈ တင်းၼႃႇ ၶဝ်သမ်ႉယိပ်းဢဝ်မူႇ 2008 ႁေလႄႈ ၶႅင်တေႃႇႁဝ်းၶႃႈၼႆႉ။ သမ်ႉၵၢၼ်သိုၵ်း KMC ဢၼ်ႁဝ်းၶႃႈပိုၼ်ၽၢဝ်ႇၵႂႃႇ ႁဝ်းၶႃႈတေဢမ်ႇၶိုၼ်ႈပၢင်ၵုမ် KMC ၵွပ်ႈသင်လႄႈ ဢမ်ႇလႆႈၶိုၼ်ႈ ႁဝ်းဢမ်ႇၶိုၼ်ႈဢႃႈ ပၢင်ၵုမ် KMC ၼႆႉ မၼ်းမီးပၼ်ႁႃသွင်လွင်ႈၶႃႈ။ လွင်ႈထီႉၼိုင်ႈၼႆႉ ဢၼ်ႁဝ်းၶႃႈ တူၵ်းလူင်းလၢႆးမိုဝ်းၵၼ် ၸၼ်ႉၸႄႈမိူင်း ၸၼ်ႉမိူင်းႁူမ်ႈတုမ်ၼၼ်ႉ ၵၢၼ်ပွင်ႇၸႂ်ႁဝ်းၶႃႈ မၼ်းဢမ်ႇမိူၼ်ၵၼ်။ ဢၼ်ပွင်ႇၸႂ်ဢမ်ႇမိူၼ်ၵၼ်ၼႆႉ မၼ်းႁဵတ်းၵႅင်ႈဢမ်ႇပွင်ႇၸႂ်ဝႆႉ၊ တိုၼ်းတင်ႈၸႂ်ဢမ်ႇပွင်ႇၸႂ်ဝႆႉ။ ဢၼ်ၼႆႉၵေႃႈ မႃးထဵင်ၵၼ် ဝႃႈလွင်ႈပူၼ်ႉပႅၼ်ၼႃႈတီႈ ဝႃႈၸႃႉၵႂႃႇၸိူင်ႉၼၼ်။ ၼႂ်းၼၼ်ႉၼႃႇ မၼ်းတႅမ်ႈတူဝ်လိၵ်ႈ မၼ်းတႅၵ်ႇလႅင်းဝႆႉဢေႃႈ လိၵ်ႈမၢၼ်ႈ။ ၼႃႈတီႈႁဝ်းၶႃႈ ဢမ်ႇလႆႈတႅပ်းတတ်းပၼ်ၵၼ်ၼႃႇ။ ၼၼ်ႉၼႃႇ မၼ်းၸႅင်ႈလႅင်းဝႆႉဢေႃႈ။ ပီႈၼွင်ႉၵူၼ်းမိူင်းႁဝ်းၶႃႈၵေႃႈ တေၶႃႈၼေႃႈ၊ ႁဝ်းၶႃႈၵေႃႈ ဢွၵ်ႇၶေႃႈပိုၼ်ၽၢဝ်ႇဝႆႉဢေႃႈ၊ ၶေႃႈတူၵ်းလူင်းႁဝ်းၶႃႈၸိူဝ်းၼႆႉ။ ဢၼ်ၼၼ်ႉဢၼ်ၼိုင်ႈၶႃႈ မီးပၼ်ႁႃ။ ၵမ်းၼႆႉ KMC ယူႇၵေႃႈလီ S ၵေႃႈလီ ႁူဝ်ပဝ်ႈမၼ်းပဵၼ်ၼႂ်းတပ်ႉသိုၵ်းမၢၼ်ႈတင်းမူတ်း။ ၶဝ်သမ်ႉယူႇၽၢႆႇပေႉပုၼ်ႈႁေလႄႈ တဵၵ်းၶႃႈ ၵုမ်ႇၼႄၵၼ်ၵူၺ်း မၼ်းဢမ်ႇၸႂ်ႈၵႄႈပၼ်ႁႃ။ တီႈတႄႉ KMC ၼႆႉ ပဵၼ်တႃႇပႂ်ႉတူၺ်းလွင်ႈငမ်းယဵၼ်ၼႆႉ မၼ်းဢမ်ႇၸႂ်ႈပႂ်ႉတူၺ်းဢႃႈ၊ မၼ်းၵႂႃႇၼႄၵၼ်တိၵ်းတိၵ်းဢႃႈ၊ ထဵင်ၵၼ်တိၵ်းတိၵ်းဢႃႈ၊ ၶႅၼ်းမီးပၼ်ႁႃၶိုၼ်ႈတိၵ်းတိၵ်းဢႃႈ။ ႁႃႉ ပေႃးထဵင်ၵၼ် မီးပၼ်ႁႃၶိုၼ်ႈ ၵုမ်ႇၼႄၵၼ်ၸိူင်ႉၼႆတိၵ်း ၵမ်းလိုၼ်းမႃး ပေႃးၼႄၵၼ်ၵေႃႈ ႁူႉၸင်းၵၼ်ၼၼ်ႉၼႃႇ။ ပေႃးၸင်းၵၼ်ၼႆ လွင်ႈယုမ်ႇယမ်ၵေႃႈ မၼ်းၵေႃႈဢမ်ႇမီးၼၼ်ႉၼႃႇ။ ပေႃးလွင်ႈယုမ်ႇယမ်ဢမ်ႇမီးၵေႃႈ ၵမ်းလိုၼ်းမႃး လွင်ႈငမ်းယဵၼ်ဝႃႈ မၼ်းတေဢမ်ႇၵိူတ်ႇ။ ၵွပ်ႈၸိူင်ႉၼႆလႄႈၼေႃႈ ပေႃးဢမ်ႇယွမ်းၵႄႈၶႆ မီးတူဝ်ၵၢင် မူၼ်ႉမႄး လၢႆးႁဵတ်းလၢႆးသၢင်ႈပိူၼ်ႈၼႆႉ ႁဝ်းတေဢမ်ႇၸၢင်ႈၶိုၼ်ႈပၢင်ၵုမ် KMC ၼႆႉ။ ဢၼ်ၼၼ်ႉ ႁဝ်းၶႃႈတေလႆႈဢုပ်ႇၵၼ်ထႅင်ႈၶႃႈ ၼႂ်းဝၼ်းမိူဝ်ႈၼႆႉ။ ၶႃႈယုမ်ႇယမ်ဝႃႈ လူင်ပွင်ၸိုင်ႈၵေႃႈ ဢမ်ႇၶႂ်ႈ NCA လူႉ၊ တပ်ႉမတေႃႇၼၼ်ႉၵေႃႈ ဢမ်ႇၶႂ်ႈ NCA လူႉ၊ ႁဝ်းၶႃႈၵေႃႈ ဢမ်ႇပႆႇၶႂ်ႈ NCA လူႉ၊ ၶႂ်ႈသိုပ်ႇယိုၼ်းယၢဝ်းၵႂႃႇ။ ၵူၺ်းၵႃႈ ဢၼ်ႁဝ်းၶႃႈလူဝ်ႇမႄးၼႆႉ လူဝ်ႇမေႃယွမ်းႁႃၵၼ် ၵၢၼ်ဢုပ်ႇၵၼ်ဝႃႈၼႆႉ၊ ၵၢၼ်ဢုပ်ႇၵၼ်ၼႆႉ ႁဝ်းၶႃႈမေႃယွမ်းႁႃၵၼ် ယိပ်းမူႇၽႂ်မူႇမၼ်း ၶႅင်ႇဢဝ်လဵၵ်းၵိၵ်း ပေႃးၼႆၼႆႉ ၵမ်ပႃယဵၼ်ၶိုၼ်ႈၽႃႉ ႁင်းၽႂ်ႁင်းမၼ်း ပေႃးၼႆ ၵမ်းလိုၼ်းမႃးၵေႃႈ လူဝ်ႇမၢင်ႇၵၼ်ၶိုၼ်းၶႃႈၼႃႇ။ မၼ်းႁိုဝ်ၵႃႈလႂ်လႃႇ။ ၵၢၼ်ငမ်းယဵၼ်ဝႃႈၼႆႉ လူဝ်ႇမေႃယွမ်းႁႃၵၼ်။ မိူၼ်ၼင်ႇ တပ်ႉမတေႃႇၶဝ်ၵႆႉဝႃႈ ႁဝ်းယွမ်းပၼ်ၶဝ်ၼႃႇ ၸၢဝ်းၶိူဝ်းၼႆႉ ယွမ်းပၼ်ဝႃႈၼႆႉ ပဵၼ်ဢီႈသင် ၼႆႉပဵၼ်ၵႂၢမ်းထၢမ်။ ဢၼ်ဝႃႈ ၵိုတ်းသိုၵ်းႁႂ်ႈၶဝ်ဢွၵ်ႇၵႂႃႇဝဵင်းယဝ်ႉဝဵင်းၸိူင်ႉၼႆ ဢၼ်ၼႆႉယွမ်းႁႃႉ တီႈတႄႉၼႆႉ ဢႃႇၼႃႇတင်းမူတ်းၼႆႉ မၼ်းၵေႃႈမီးတီႈလူင်ပွင်ၸိုင်ႈလႄႈ တင်းတီႈတပ်ႉမတေႃႇလူး၊ တီႈၸၢဝ်းၶိူဝ်းၼႆႉ မီးဢႃႇၼႃႇသင်။ ဢၼ်ႁဝ်းၶႃႈၵိုတ်းသိုၵ်းၵၼ်ၼႆႉ ႁဝ်းၶႃႈ ၶႂ်ႈႁႂ်ႈမူၼ်ႉမႄးၵၢၼ်ၽွင်းငမ်းဝၢၼ်ႈမိူင်း ႁႂ်ႈပဵၼ်ၾႅတ်ႇတရႄႇတီႇမူဝ်ႇၶရေႇသီႇ။ တႃႇပဵၼ်မႃး ၾႅတ်ႇတရႄႇတီႇမူဝ်ႇၶရေႇသီႇၼၼ်ႉ ပဵၼ်သင်ဢႃႈ၊ တီႈပွင်ႇမၼ်းဝႃႈ ၸႅၵ်ႇၽႄဢႃႇၼႃႇၵၼ်သေလႄႈ ဢုပ်ႉပိူင်ႇဢႃႈ။ မိူင်းတႆးၵေႃႈ ႁႂ်ႈလႆႈသုၼ်ႇတႅပ်းတတ်း တၢင်းၵေႃႈ ၵူႈပႅင်ပျႃႇထၢၼ်းၶုၼ်း ႁဝ်းၶႃႈလႄႈ ၸႅၵ်ႇၽႄဢႃႇၼႃႇၵၼ်သေ ဢုပ်ႉပိူင်ႇ ယူႇၵတ်းၵတ်းယဵၼ်ယဵၼ် ၶဝ်ႈဢွၵ်ႇၵၼ် ၵပ်းသိုပ်ႇၵၼ်။ ႁဝ်းၶႃႈၶႂ်ႈလႆႈဢၼ်ၼႆႉ၊ ႁဝ်းၶႃႈၵေႃႈ ဢမ်ႇၶႂ်ႈပဵၼ်သိုၵ်း။ ႁဝ်းၶႃႈပဵၼ်သိုၵ်းၵၼ်မႃး ၶၢဝ်းတၢင်း 60 ပီပၢႆ ဝၢၼ်ႈမိူင်းႁဝ်း ၵွတ်ႇထၢၼ်ႇဢွၵ်ႇၸိူင်ႉၼႆၼၼ်ႉ ၵမ်ႇၽႃႇၵေႃႈႁူႉၶႃႈ။ မလေးသျႃးလႆႈ 1964 မိူင်းၶဝ်ၶိုၼ်ႈယႂ်ႇမႂ်ႇသုင်ဢႃႈ။ သိင်ႇၵႃႇပူဝ်ႇၸိူဝ်းၼႆႉ မိူင်းၶဝ်ၶိုၼ်ႈယႂ်ႇမႂ်ႇသုင်ဢႃႈ။ မိူင်းမၢၼ်ႈၼႆႉ တူၵ်းတႅမ်ႇမႃးၵႃႈႁိုဝ် ဝၼ်းမိူဝ်ႈၼႆႉ ၵွပ်ႈပိူဝ်ႈႁင်ဢႃႈ၊ ၵွပ်ႈပိူဝ်ႈသိုၵ်းဢုပ်ႉပိူင်ႇၼၼ်ႉၶႃႈလႄႈ၊ ၵွပ်ႈပိူဝ်ႈဢႃႇၼႃႇၼႆႉ ၵႂႃႇၵွင်ႈဢဝ်တီႈလဵဝ်ၼၼ်ႉၶႃႈလႄႈ။ ပေႃးဢႃႇၼႃႇၵႂႃႇၵွင်ႈဢဝ်တီႈလဵဝ်ၼၼ်ႉၵေႃႈ ပၼ်ႁႃဝၢၼ်ႈမိူင်းမၼ်း ဢမ်ႇၶိုၼ်ႈယႂ်ႇမႂ်ႇသုင်ၼေႃႈ။ ဢၼ်ၼႆႉ ပီႈၼွင်ႉၵူၼ်းမိူင်းႁဝ်းၵေႃႈ တေလႆႈႁူႉ။ ၵမ်ႈၽွင်ႈဢႃႈ ၶိုၼ်းဢႃႈ ၵမ်ႉထႅမ်တပ်ႉမတေႃႇ ၵူဝ်ပိူၼ်ႈဢဝ်ဢယေး တပ်ႉမတေႃႇၼႆႉ ၵႅတ်ႇၶႄဝၢၼ်ႈမိူင်းႁဝ်းဢႃႈၼႆ။ ဢၵျွင်းဢႃႈ ယွၼ်ႉပိူဝ်ႈတပ်ႉမတေႃႇ သိမ်းဢႃႇၼႃႇလႄႈ ဝၢၼ်ႈမိူင်းႁဝ်း ၵွတ်ႇၽၼ်းၸိူင်ႉၼႆၼႆ ပီႈၼွင်ႉၵူၼ်းမိူင်းႁဝ်း လီႁူႉၶႃႈ ၸိူင်ႉၼႆ။ ငဝ်းလၢႆးၵမ်ႇၽႃႇၵေႃႈ လႅၵ်ႈလၢႆႈမႃးယဝ်ႉ။ ၶႃႈႁဝ်းယုမ်ႇယမ်ဝႃႈ ဝၼ်းမိူဝ်ႈၼႆႉၼႆႉ ပဵၼ်ၵၢပ်ႈပၢၼ် IT ဢိၼ်ႇထႃႇၼႅတ်ႉ ၾဵတ်ႉပုၵ်ႉ ၼႂ်းၵမ်ႇၽႃႇ တူၺ်းလႆႈမူတ်းၶႃႈ။ သူၸဝ်ႈ လူဝ်ႇလဵပ်ႈႁဵၼ်းၶႃႈ ဝၼ်းမိူဝ်ႈၼႆႉ။ NCA ဝႃႈၼၼ်ႉ မၼ်းပဵၼ်ၵူတ်ႇမၢႆၵႂႃႇၶႃႈ၊ မၼ်းၽၢၼ်ႇၼႂ်းလုတ်ႉတေႃႇၶႃႈလူး။ ၵွပ်ႈပိူဝ်ႈၽၢၼ်ႇလုတ်ႉတေႃႇၵႂႃႇ ဝႃႈၼႆ မၼ်းပဵၼ်ၵူတ်ႇမၢႆဢေႃႈၶႃႈ။ ၶဝ်လၢတ်ႈလီႁဵတ်း ႁဝ်းဢမ်ႇလႆႈၶႃႈ။ ၶဝ်လၢတ်ႈလီႁဵတ်း ၵူၼ်းမိူင်းၼႆႉ ဢမ်ႇလႆႈၶႃႈ။ ဢၼ်ႁဝ်းၶႃႈ ဢွၵ်ႇၶေႃႈပိုၼ်ၽၢဝ်ႇ ၶိုၼ်ႈပၢင်ၵုမ်ၼႆႉ ၵွပ်ႈပိူဝ်ႈ ႁဝ်းၶႂ်ႈမူၼ်ႉမႄး KMC မိူၼ်ၼင်ႇပၢင်တိုၵ်းၶဝ် တိုၵ်းၶဝ် တီႈႁၢမ်းငၢႆးႁူဝ်ၶၢႆး တီႈမိူင်းၵိုင်ၼႆႉ ဢဝ်ဢဵၼ်ႁႅင်း တပ်ႉယိၼ်း သွင်သၢမ်တပ်ႉယိၼ်းၼႆႉ ၵႂႃႇတိုၵ်း။ ဢၼ်ၼၼ်ႉ ၽိတ်း NCA ဢေႃႈၶႃႈ၊ ၶဝ်ၽိတ်းဢေႃႈၶႃႈၼႆႉ။ တီႈၼႆႈ ႁဝ်းသမ်ႉလူဝ်ႇဢုပ်ႇၵၼ်ၼႆႉ လူဝ်ႇၵႄႈပၼ်ႁႃ KMC ဢမ်ႇၵႄႈပၼ်ႁႃ ႁဝ်းၶႃႈသင်။ ဢၼ်ယိုဝ်းၵူၼ်းတၢႆ တီႈၵဵင်းတွင်း ၶိင်းႁဵင်ၵဵင်းတွင်း ယိုဝ်းၵူၼ်းတၢႆ တီႈမိူင်းပၼ်ႇ ဢၼ်ၼၼ်ႉ ပဵၼ်ၼႃႈတီႈယႄးၶႃႈ။ သမ်ႉဢဝ် KMC သမ်ႉၶႂ်ႈလူဝ်ႇလႆႈၵႄႈဝႃႈ ဢၼ်ၼၼ်ႉ မၼ်းၸႂ်ႈလွင်ႈမၼ်းၶႃႈလူး။ ၸိူင်ႉၼၼ်ၼႆႉ မၼ်းၵုမ်ႇၼႄးၵဝ် ၵဝ်ၼႄးမၼ်း ၼႄးၵဝ် ႁႂ်ႈၵုမ်ႇထဵင်ၵၼ်ၼႆႉၼႆႉ မၼ်းပဵၼ်ၽႃႇႁၢင်ႈၵႄႈပၼ်ႁႃလႄႈ ႁဝ်းၶႃႈ လႆႈဢွၵ်ႇၶေႃႈပိုၼ်ၽၢဝ်ႇ ယုၵ်ႉလိူၵ်ႈပႅတ်ႈ တႃႇတေၶိုၼ်ႈပၢင်ၵုမ် KMC ၵူႈမဵဝ်းမဵဝ်းၶႃႈ။ ဢၼ်ၼၼ်ႉ ပီႈၼွင်ႉၵူၼ်းမိူင်းႁဝ်းၶႃႈ လူဝ်ႇႁူႉ။ ၵူၼ်းမိူင်းႁဝ်းၶႃႈၼႆႉ ပိူၼ်ႈတပ်ႉယိၼ်းၼိုင်ႈ မႃးပေႉၵိၼ်၊ ပိူၼ်ႈလၢႆတပ်ႉယိၼ်းမၼ်းမႃးႁေ မႃးလုပ်ႈလင်ႁေ မႃးသူၼ်းတုမ်ႇႁေ မႃးပၼ်ၶဝ်ႈၼမ်ႉတၢင်းၵိၼ်ႁေ သမ်ႉဝႃႈလီၼႃႇဝႃႈ ပူႇၵေႃႉၼႆႉ။ ဢၼ်ၼႆႉပဵၼ် ၵူၼ်းမိူင်းတႆးႁဝ်း ပဵၼ်ၸိူင်ႉၼႆမႃးတႃႇသေႇၶႃႈ။ ႁဝ်းၶႃႈႁၼ်ဢဝ်ၽိဝ်ဢွၼ်ႇမၼ်းၼႆႉ ပၢႆဢွၼ်ႇမၼ်းၵူၺ်း၊ ႁဝ်းၶႃႈဢမ်ႇႁၼ်လိုၵ်ႉလိုၵ်ႉ။ ငဝ်ႈမၼ်းၼႆႉ တီႈတႄႉမၼ်းၼႆႉ မၼ်းပဵၼ်ၽီတူဝ်လဵဝ်ၵၼ်မူတ်းၶႃႈ။ တပ်ႉမတေႃႇၼႆႉ တပ်ႉယိၼ်းလႄႈမႃးၵေႃႈပဵၼ် မၼ်းပဵၼ်လွၵ်းလၢႆးပိူၼ်ႈတင်းမူတ်းၶႃႈ၊ ၼီႈပျူႇႁႃႇၶွင်ပိူၼ်ႈတင်းမူတ်းၶႃႈ။ ဢၼ်ၼၼ်ႉ ၵူၼ်းမိူင်းတႆးႁဝ်းၶႃႈ လူဝ်ႇႁူႉၶႃႈ။ မိူၼ်ၼင်ႇဝၼ်းႁႃသဵင် ၵူၼ်းမိူင်းတႆးႁဝ်း ပိူၼ်ႈတေပၼ်ၵၼ်ၼႆ ပၢၵ်ႇသႅၼ်ဝႃႈ မႄးတႃႇမႄးတၢင်း မႄးၶူဝ်ပၼ်ၸိူင်ႉၼႆဝႃႈ ပၼ်ငိုၼ်းၸိူင်ႉၼႆ ၸိူင်ႉၼႆ ၸိူင်ႉၼႆဝႃႈ ႁဵတ်းမၼ်းပၢႆးယူႇလီဝႃႈ။ ဢၼ်ၼၼ်ႉ ပိူၼ်ႈၵႂႃႇသိုဝ်ႉသဵင်ၶႃႈ၊ ပိူၼ်ႈၶႂ်ႈလႆႈဢႃႇၼႃႇၶႃႈ။ ၶိင်းၵၢင်ႉၶိင်းႁဵင်ႁဝ်း သမ်ႉၶႂ်ႈလႆႈငိုၼ်းၼႃႇ၊ မိူၼ်ၼင်ႇႁဝ်းၶၢႆၸိူဝ်ႉၸၢတ်ႈႁဝ်းၶႃႈ ၸိူင်ႉၼႆ ပေႃးႁဝ်းၶႃႈဢမ်ႇႁူႉ ၼႃႇဝႃႈ ႁဝ်းၶႃႈလူဝ်ႇမႄးပၢႆးဝူၼ်ႉႁဝ်းၶႃႈယဝ်ႉ၊ ယႃႇပေႁၼ်ပွတ်းႁၼ်ၵႅပ်ႈႁေ ႁၼ်သုၼ်ႇတူဝ်ၵူၺ်းၼႆ ၵဝ်ၶႃႈၶႂ်ႈလၢတ်ႈၼႄၸိူင်ႉၼႆၼႃႇ။ ၶႃႈ မႂ်ႇသုင်ၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ႁူဝ်ပဝ်ႈလူင်ၶႃႈ ၸွမ်သိုၵ်းလူင်ယွတ်ႈသိုၵ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ၼႂ်းလၢႆးၵၢၼ်မႄႈႁၵ်ႉၽွမ်ႉၸႂ်ႁဝ်းၼႆႉၵေႃႈ ႁဝ်းၶႃႈၵေႃႈ ယွၼ်းၵိုတ်းလိုဝ်ႈဝႆႉၵႃႈၼႆႉ။ မိူၼ်ၼင်ႇၶေႃႈထၢမ်ၵမ်းလိုၼ်းသုတ်းၼေႃႈ NCA လူႉယဝ်ႉၶႃႈႁႃႉၼေႃႈ ၸဵမ်ၵႂႃႇၸိူဝ်းၼႆႉၼႆၵေႃႈ ၵမ်းလိုၼ်းသုတ်းမၼ်း ၶႃႈၵေႃႈၶႂ်ႈၽိူမ်ႉထႅမ်ဝႃႈ NCA ၼႆႉၵေႃႈ ပႆႇလႆႈဝႃႈလူႉလႅဝ် ဢၼ်ပိူၼ်ႈလၢတ်ႈမႃးၵေႃႈ ပႆႇၸႂ်ႈ မၼ်းၵေႃႈ မၼ်းပဵၼ်ၵၢၼ်ၶူမ်ႇၶူႇၵၼ် တဵၵ်းတဵင်ၵၼ်ၵူၺ်းၼႆၶႃႈၼေႃႈ။ ဢၼ်ၼၼ်ႉတႄႉ ႁဝ်းၶႃႈၵေႃႈ တေၸုၵ်းမၼ်းၼိူဝ် NCA သေ ႁဝ်းၶႃႈၵေႃႈ တေၶတ်းၸႂ်ဢုပ်ႇဢူဝ်းၵၢၼ်မိူင်းၵႂႃႇယူႇ။ ယွၼ်ႉပိူဝ်ႈ NCA ၼႆႉၵေႃႈ ႁဝ်းၶႃႈလႆႈလူင်းလၢႆးမိုဝ်းၵၼ်ဝႆႉ မီးဝႆႉ 10 ၸုမ်း ယဝ်ႉၵေႃႈ ဢဝ်ၶဝ်ႈၼႂ်းလုတ်ႉတေႃႇၵေႃႈ ပဵၼ်မၢႆမီႈၵႂႃႇယဝ်ႉ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ တေၶတ်းၸႂ်ႁဵတ်းၵၢၼ်ၵႂႃႇၸွမ်းၼၼ်ႉယူႇၼႆ။ ႁဝ်းၶႃႈ ပိၵ်ႉလၢႆးၵၢၼ်ႁဝ်းၶႃႈ မီးၽွမ်ႉၸွႆႈၵၼ်ၼႆၶႃႈ။ ယိၼ်းၸူမ်းၶွပ်ႈၸႂ်ယဝ်ႉ ပေႃႈလူင်ၶႃႈ ထႅင်ႈၵမ်းၶႃႈ သုင်ၶႃႈ။